မိူဝ်ႈလုၵ်ႈႁဵၼ်းမိူင်းၼွၵ်ႈ လႆႈဝၢႆႇပွၵ်ႈၶိုၼ်းႁိူၼ်း တႃႇၶဝ်ႈႁူမ်ႈပၢင်မႃႇသႃႇ ၵေႃႉပဵၼ်ပေႃႈၶဝ် သိုပ်ႇမႃးဢမ်ႇႁိုင် ၶဝ်ၸင်ႇလႆႈႁပ်ႉပုၼ်ႈၽွၼ်းၶိုၼ်ႈပဵၼ်ၵူၼ်းလူင် လႄႈ ၶဝ်ၵေႃႈပဵၼ်ၵူၼ်းၵေႃႉတီႈဢၼ် မီးတၢင်းႁူႉၼမ်လၢႆလႅတ်းၽၢႆတႄႉတႄႉ။ ၵူၺ်းၵႃႈ ၶဝ်ဢမ်ႇပႆႇတွၼ်ႉယၢမ်ႈႁဵတ်းၵၢၼ်မိူင်းမႃးသေပွၵ်ႈ။ ၸွင်ႇၶဝ်သမ်ႉတေၵႄႈပၼ်ႁႃတၢင်းၵၢၼ်မိူင်းလႆႈ လႄႈ ၸတ်းၵၢၼ်ပႅတ်ႈၸိူဝ်းၵူၼ်းမိူၵ်ႈလိူင်ႇၸိူဝ်းၼၼ်ႉလႆႈယူႇႁိုဝ်။ မႂ်ႇသုင်ၶႃႈ ၶွင်ႇယူႇထုပ်ႉ LK သပွႆး ႁူမ်ၸူမ်းႁပ်ႉတွၼ်ႈတႆးၵေႃႉၶဝ်ၵူႈၵေႃႉ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလဝ်ႈလၢတ်ႈလွင်ႈၸိူင်း ပႃႇရတ်ႉ ဢႃႇၼေႇၼီႇၼူး ပီ 2018 ႁဵတ်းၵၢၼ်မိူင်းၸႅတ်ႈၸၢင်ႇ ဢၼ်ဝႃႈၼၼ်ႉၶႃႈ။ ဢွၼ်တၢင်းတေၶဝ်ႈထွမ်ႇတူၺ်း ၶႂ်ႈယွၼ်းၵေႃႉလႂ်ၼိုင်ႈလၢႆႉ တႃႇပဵၼ်ႁႅင်းၸႂ်ပၼ်ၵၼ်ၽွင်ႈၶႃႈ။ ၸိူင်းႁဝ်းၵေႃႈ လႆႈတႄႇမႃးတီႈ ရႃႇၵဝႃႉ ၽူႈႁဵတ်းၵၢၼ်မိူင်းၸႅတ်ႈၸၢင်ႇ တႃႇပီႈၼွင်ႉၵူၼ်းမိူင်း။ ၶဝ်ၸင်ႇဢမ်ႇပေႃးမီးၶၢဝ်းယၢမ်းပၼ်လုၵ်ႈလၢင်းၶဝ် ၽႃႇရတႃႉ ၼင်ႇတဵမ်တဵမ်ထူၼ်ႈထူၼ်ႈ။ ၼႃႇၼႃႇၸီး ၵေႃႉဢၼ်ပဵၼ်ဢူၺ်းၵေႃႉၸမ်ၸႂ်ၶဝ်ၵေႃႈ ၸင်ႇမႃးသူၼ်းဢွၼ်ၶဝ် ႁႂ်ႈၶဝ်ႈႁူမ်ႈႁဵတ်းၵၢၼ်ၼႂ်းပႃႇတီႇၵၢၼ်မိူင်းထႅင်ႈ ၸင်ႇႁဵတ်းႁႂ်ႈၶဝ်ဝူၼ်ႉၼမ်လႄႈ ယၢပ်ႇၸႂ်တႄႉတႄႉ။ ၵွပ်ႈပိူဝ်ႈဝႃႈ မၼ်းတေႁဵတ်းႁႂ်ႈၶဝ်ဢမ်ႇမီးၶၢဝ်းယၢမ်းပၼ်လုၵ်ႈလႄႈ ၵူၼ်းၼႂ်းမုင်ႉႁေႃႁိူၼ်းၶဝ် ၼမ်တိူဝ်းလိူဝ်ၵဝ်ႇထႅင်ႈ။ ၶဝ်ၸင်ႇလႆႈဢဝ်လွင်ႈၼႆႉ တိူင်ႇပၢင်ႇတင်းမေးၶဝ်။ ၵူၺ်းၵႃႈ ယွၼ်ႉပိူဝ်ႈၵေႃႉပဵၼ်မေးၶဝ် ႁူႉၸႅင်ႈလႅင်းလီယူႇဝႃႈ ရႃႇၵဝႃႉၼႆႉ မၼ်းၶႂ်ႈႁဵတ်းၵၢၼ်တႃႇဝၢၼ်ႈမိူင်းတႄႉတႄႉၼႆလႄႈ မၼ်းၼၢင်းၸင်ႇၵမ်ႉထႅမ်ပၼ်ႁႅင်းၶဝ် တဵမ်တဵမ်ထူၼ်ႈထူၼ်ႈ။ ၶဝ်လႆႈႁဵတ်းပုၼ်ႈၽွၼ်းၵေႃႉပဵၼ်မႄႈ လႄႈ လုမ်းလႃးသင်ႇသွၼ်လုၵ်ႈ ၼင်ႇတဵမ်တဵမ်ထူၼ်ႈထူၼ်ႈ။ ဢၼ်လွင်ႈယႂ်ႇၼၼ်ႉတႄႉ ပဵၼ်ၵၢၼ်ႁဵတ်းၸွမ်းၼင်ႇၵႂၢမ်းမၼ်ႈၵႅၼ်ႇႁႂ်ႈလႆႈ။ ၽိူဝ်ႇထိုင်မႃးဝၼ်းၼိုင်ႈ ၵေႃႉပဵၼ်မႄႈၸင်ႇလႆႈတၢႆၽၢတ်ႇၵႂႃႇ ၼင်ႇဢမ်ႇတၼ်းလႆႈတင်ႈတူဝ်။ ၸင်ႇႁဵတ်းႁႂ်ႈရႃႇၵဝႃႉ မီးပၢႆးဝူၼ်ႉတႃႇတေပွႆႇၽႃႈပႅတ်ႈၵၢၼ်မိူင်းသေ မႃးလုမ်းလႃးလုၵ်ႈမၼ်း။ ၼႃႇၼႃႇၸီးၸင်ႇႁၢမ်ႈမၼ်းဝႆႉလႄႈလၢတ်ႈဝႃႈ ႁႂ်ႈသိုပ်ႇႁဵတ်းၵႂႃႇ လႄႈ ပၼ်တၢင်းႁၼ်ထိုင် ႁႂ်ႈရႃႇၵဝႃႉဢဝ်မေးမႂ်ႇ ပိူဝ်ႈတႃႇတေမႃးႁဵတ်းပုၼ်ႈၽွၼ်းၵေႃႉပဵၼ်မႄႈပၼ် ၽႃႇရတႃႉ။ ၵူၺ်းၵႃႈ မၼ်းၵေႃႈဢမ်ႇပဵၼ်မိူၼ်ၼင်ႇဢၼ်လႆႈဝူၼ်ႉဝႆႉ။ တူၺ်းမိူၼ်ဝႃႈ မႄႈသိုပ်ႇၶဝ်ဢမ်ႇလႆႈၸႂ်ၽႃႇရတႃႉ လႄႈ ၶဝ်ၵေႃႈဢမ်ႇသူၼ်ၸႂ်ၵႃႈႁိုဝ်။ သမ်ႉဝႃႈ ၽႃႇရတႃႉတေၶတ်းၸႂ်ၶဝ်ႈႁႃတၢၼ်ႇလႂ်ၵေႃႈယဝ်ႉ မိူဝ်ႈမႄႈသိုပ်ႇမၼ်းမီးလုၵ်ႈမႃးၼၼ်ႉ ၶႅၼ်းၼႃႇယဝ်ႉ။ မိူၼ်ၽႃႇရတႃႉၼႆႉ ဢမ်ႇမီးၼႂ်းသၢႆတႃၶဝ်သေဢိတ်း။ ၶဝ်ၸင်ႇလႆႈၸႂ်ႉၶၢဝ်းယၢမ်းၵမ်ႈၼမ် ႁဵတ်းၵေႃႉတႆးၵေႃႉလႄႈ ယူႇၸွမ်းတႆးၵေႃႉၶဝ်။ ၸင်ႇထိုင်မႃးဝၼ်းၼိုင်ႈ မုင်ႉႁေႃႁိူၼ်းၶွင်တႆးၵေႃႉၶဝ် လႄႈ ၶၢႆႉၵႂႃႇယူႇတီႈမိူင်းလၼ်ႇတၼ်ႇ လႄႈ ယွၼ်ႉၶဝ်ဢီးလူၽႃႇရတႃႉသေ တေဢွၼ်ဢဝ်ၽႃႇရတႃႉၵႂႃႇယူႇၸွမ်း။ ရႃႇၵဝႃႉသမ်ႉဢမ်ႇၶႂ်ႈႁႂ်ႈလုၵ်ႈမၼ်းၵႂႃႇ။ ၵူၺ်းၵႃႈ ၵေႃႉပဵၼ်မႄႈသိုပ်ႇလႄႈပီႈၼွင်ႉမၼ်း သမ်ႉႁၼ်လီၸွမ်းဢၼ်ၽႃႇရတႃႉတေၵႂႃႇ။ ၶဝ်ပၼ်လွင်ႈတၢင်းမၼ်းဝႃႈ မၼ်းတေပဵၼ်လွင်ႈလီပုၼ်ႈတႃႇၽႃႇရတႃႉၼႆ။ ရႃႇၵဝႃႉၸင်ႇၸွမ်းၸႂ်လုၵ်ႈမၼ်း ၵွပ်ႈပိူဝ်ႈဝႃႈ လုၵ်ႈမၼ်းၵေႃႈၶႂ်ႈၵႂႃႇႁဵၼ်းၸွမ်းတႆးၵေႃႉမၼ်းၼႆ။ ဝၢႆးသေသိုပ်ႇမႃးလႆႈလၢႆပီ ရႃႇၵဝႃႉၸင်ႇလႆႈပဵၼ်ၵူၼ်းလူင်။ ၼႃႇၼႃႇၸီးၵေႃႈလႆႈပဵၼ်ႁူဝ်ပဝ်ႈပႃႇတီႇ။ လၢႆပီပူၼ်ႉၵႂႃႇ ၽႃႇရတႃႉလႆႈယႂ်ႇမႃးၵႃႈသုင်မႃး လႄႈ ပဵၼ်ၵူၼ်းလႅတ်းလႅတ်းသႅဝ်းသႅဝ်းတႄႉတႄႉ လႆႈႁပ်ႉမႂ်ၸုမ်ႈၶူးမႃး ပေႃးပဵၼ်ႁႃႈၸုမ်ႈ။ မိူဝ်ႈတႄႇမၼ်း ၶဝ်လႆႈတႅပ်းတတ်းသဵၼ်ႈၸႂ် တႃႇတေႁဵတ်းၵၢၼ်လႄႈ ၸႂ်ႉၸၢတ်ႈပၢၼ်ယူႇတီႈမိူင်းလၼ်ႇတၼ်ႇ။ ၵူၺ်းၵႃႈ ဝၢႆးသေၼၼ်ႉဢမ်ႇႁိုင်သင် ၶဝ်ၸင်ႇလႆႈၼႅတ်ႈပွၵ်ႈမိူင်းဢိၼ်ႇတိယ ၵွပ်ႈပိူဝ်ႈပေႃႈၶွင်ၶဝ်လႆႈသဵင်ႈသၢၵ်ႈၵႂႃႇ။ ၶဝ်လႆႈၶတ်းၸႂ်ဢွၵ်ႇၶၢဝ်းတၢင်း တႃႇၵႂႃႇၶဝ်ႈႁူမ်ႈပၢင်မႃႇသႃႇပေႃႈၶဝ်။ ၵူၺ်းၵႃႈ ၶဝ်ၵေႃႈဢမ်ႇတၼ်းၶိုတ်းပၢင်မႃႇသႃႇ ၵေႃႈလႆႈယဝ်ႉတူဝ်ႈၵႂႃႇ။ ၼႃႇၼႃႇၸီးၸင်ႇၶဝ်ႈမႃးသပ်းလႅင်းၼႄၽႃႇရတႃႉဝႃႈ ၵၢၼ်တီႈပေႃႈသူပဵၼ်ၵူၼ်းလူင်သေ လႆႈတၢႆၽၢတ်ႇၵႂႃႇ မၼ်းႁဵတ်းႁႂ်ႈဝၢၼ်ႈမိူင်းမီးလွင်ႈသုၵ်ႉယုင်ႈ။ ႁဝ်းၸင်ႇလႆႈတႅပ်းတတ်းသဵၼ်ႈၸႂ် ႁႂ်ႈႁိပ်ႈၼႅတ်ႈႁဵတ်းပၢင်မႃႇသႃႇႁႂ်ႈယဝ်ႉၵႂႃႇၽႂ်းၽႂ်း။ သိုပ်ႇမႃး ၽႃႇရတႃႉၸင်ႇလႆႈၵႂႃႇၸႂ်းၼွင်ႉၸၢႆးတၢင်ႇမႄႈၶဝ် ၸိုဝ်ႈဝႃႈ သိတ်ႉထႃႇ လႄႈ ၽႃႇရတႃႉၸင်ႇလႆႈႁူႉဝႃႈ သိတ်ႉထႃႇၼႆႉ မၼ်းဢမ်ႇဢုပ်ႇလၢတ်ႈတေႃႇၽႂ်။ မေႃယႃပၼ်လွင်ႈတၢင်းမၼ်းဝႃႈ မၼ်းပဵၼ်တၢင်းပဵၼ်ဢၼ်လုၵ်ႉမႃးတီႈပၢႆးၸႂ်ၼႆ။ မိူဝ်ႈၵႄႈၵၢင်ၽွင်းယၢမ်းၼၼ်ႉ ၼႂ်းငဝ်းတူင်ႉၵေႃႈ ၸင်ႇမီးလွင်ႈပိုၼ်ၽၢဝ်ႇ လွင်ႈတႃႇတေလိူၵ်ႈၵူၼ်းလူင်မႂ်ႇ။ တူၺ်းမိူၼ်ဝႃႈ ၼႃႇၼႃႇၸီး ဢၼ်ပဵၼ်ႁူဝ်ၼႃႈပႃႇတီႇၼၼ်ႉ မၼ်းမီးလွင်ႈသူၼ်ၸႂ် တႃႇၶႂ်ႈႁဵတ်းၵူၼ်းလူင်ဝႆႉ။ မိူဝ်ႈၽွင်းၽႃႇရတႃႉတိုၵ်ႉႁေႃႈလူတ်ႉသေ တိတ်းၾႆးလႅင်ယူႇၼၼ်ႉ ၶဝ်လႆႈႁၼ်ၵူၼ်းမိူင်းဢိၼ်ႇတိယ လႆႈႁဵတ်းၽိတ်းပၵ်းပိူင် ၵဵဝ်ႇလူၺ်ႈၵၢၼ်ၸႂ်ႉသဵၼ်ႈတႃႈသၢႆတၢင်း ၼင်ႇဢမ်ႇမီးလွင်ႈၼပ်ႉယမ်ၼိူဝ်ၵၼ်။ ဢမ်ႇဝႃႈတေပဵၼ်ၵၢၼ်ႁေႃႈလူတ်ႉၼိူဝ်တၢင်းၵူၼ်းပႆ၊ ႁေႃႈလူတ်ႉၽႃႇၾႆးလႅင်၊ ႁေႃႈလူတ်ႉတတ်းၼႃႈၵၼ် ၼိူဝ်သဵၼ်ႈတၢင်း သဵင်မီႇၽွၼ်းပေႃးလင်ၵႂႃႇႁႂ်ႈသဵင်ႈ။ ၵူၼ်းၵေႃႈဢမ်ႇမီးၼမ်ႉၸႂ်ပၼ်ၵၼ်၊ မၼ်းပိူင်ႈၵၼ်တင်းတီႈဢၼ်ၶဝ်လႆႈယႂ်ႇၶိုၼ်ႈမႃးၼၼ်ႉတႄႉတႄႉ။ ဝၢႆးသေပၢင်မႃႇသႃႇၶွင်ရႃႇၵဝႃႉ ယဝ်ႉတူဝ်ႈၵႂႃႇယဝ်ႉၼၼ်ႉ ၽူႈလဵၼ်ႈၵၢၼ်မိူင်းလၢႆလၢႆၵေႃႉၵေႃႈ ၸင်ႇၶဝ်ႈမႃးႁႃၼႃႇၼႃႇၸီး ပိူဝ်ႈတႃႇႁႂ်ႈတူဝ်ၵဝ်ႇလႆႈၶိုၼ်ႈပဵၼ်ၵူၼ်းလူင်။ ၵူၺ်းၵႃႈ ၼႃႇၼႃႇၸီးၵေႃႈ ဢမ်ႇဢဝ်ၽႂ်သေၵေႃႉ။ ၵွပ်ႈပိူဝ်ႈၵေႃႉဢၼ်ၶဝ်ၶႂ်ႈဢဝ်ၶိုၼ်ႈပဵၼ်ၵူၼ်းလူင်ၼၼ်ႉ ပဵၼ်ၽႃႇရတႃႉ။ ၶဝ်ၸင်ႇႁူၼ်ၶိုၼ်းမႂ်ႁိူဝ်းမိၼ် ဢၼ်ၽႃႇရတႃႉတေပွၵ်ႈလၼ်ႇတၼ်ႇၼၼ်ႉသေ ႁွင်ႉဢဝ်ၽႃႇရတႃႉမႃးဢုပ်ႇလၢတ်ႈၸွမ်းမၼ်း။ ၼႃႇၼႃႇၸီး လႆႈမွၵ်ႇလၢတ်ႈၼႄၽႃႇရတႃႉဝႃႈ မိူဝ်ႈပူၼ်ႉမႃး ၼႂ်းၸုမ်းပႃႇတီႇႁဝ်း မီးလွင်ႈသၢၼ်ၶတ်းၵၼ်ၼမ်ၼႃႇ ထိုင်တီႈပေႃးဢမ်ႇၸၢင်ႈလိူၵ်ႈၽႂ်ၶိုၼ်ႈပဵၼ်ၵူၼ်းလူင်လႆႈ။ ၼႃးၼႃးၸီး ၸင်ႇဝူၼ်ႉဝႃႈ ၵူၼ်းၵေႃႉတီႈဢၼ်တေမႃးသိုပ်ႇပုတ်ႈတႅၼ်း ရႃႇၵဝႃႉလႆႈၼၼ်ႉ ပဵၼ်ၽႃႇရတႃႉၼႆ။ ၵူၺ်းၵႃႈ ၽႃႇရတႃႉၵေႃႈ ယိၼ်းၵူဝ်ဝႆႉ ၵွပ်ႈၶဝ်ဢမ်ႇမီးတူဝ်ထူပ်း ၼႂ်းၾၢႆႇၵၢၼ်မိူင်းမႃးဢွၼ်တၢင်း။ ၶဝ်ၵူဝ်ဝႃႈ တေဢမ်ႇႁဵတ်းၵၢၼ်ႁပ်ႉၸႂ်ႉၵူၼ်းမိူင်းလႆႈလီလီ တဵမ်တဵမ်ထူၼ်ႈထူၼ်ႈ။ ၵူၺ်းၵႃႈ ၼႃးၼႃးၸီးၵေႃႈ ၸင်ႇမွၵ်ႇလၢတ်ႈၶဝ်ဝႃႈ ၵူႈၸိူဝ်းဢၼ်ပၼ်းၸွင်ႈ ၵူႈလွင်ႈၵူႈပိူင်ၼႆႉ တိုၼ်းမီးတီႈတႄႇမၼ်းၼႆ။ သိုပ်ႇသေၼၼ်ႉ ၽႃႇရတႃႉၵေႃႈ ၸင်ႇလႆႈလၢတ်ႈၵႂၢမ်းမၼ်ႈသၸ်ႉၸႃႇ ပိူဝ်ႈတႃႇႁပ်ႉဢဝ်ပုၼ်ႈၽွၼ်းပဵၼ်ၵူၼ်းလူင်ၶွင်မိူင်းဢၼ်ႇထရႃႉ။ ၵၢၼ်တီႈၽႃႇရတႃႉ လႆႈၶဝ်ႈမႃးႁၢပ်ႇဢဝ်ပုၼ်ႈၽွၼ်း လူၺ်ႈတီႈၶဝ်ဢမ်ႇမီးလွင်ႈတူဝ်ထူပ်း လႄႈ ဢႃႇယုၵေႃႈတိုၵ်ႉၼုမ်ႇလႄႈ ၸင်ႇႁဵတ်းႁႂ်ႈၵူၼ်းမိူင်းဢမ်ႇဝႆႉဝၢင်းၸႂ် ထိုင်တီႈႁဵတ်းႁႂ်ႈၸုမ်းသိုဝ်ႇၶၢဝ်ႇၶဝ်လၢႆလၢႆၸုမ်း လႆႈႁဵတ်းၶၢဝ်ႇဢွၵ်ႇမႃးတဵၵ်းတဵင်ၽႃႇရတႃႉတႄႉတႄႉ။ ၸဝ်ႉဝၼ်းသိုပ်ႇမႃး ၽႃႇရတႃႉ လႆႈႁဵတ်းပုၼ်ႈၽွၼ်းပဵၼ်ၵူၼ်းလူင်ဝၼ်းႁူဝ်ႁႅၵ်ႈ လူၺ်ႈမီးလုၵ်ႈၼွင်ႉသုၼ်ႇတူဝ်ၵေႃႉၼိုင်ႈ ဢၼ်ဝႆႉၸႂ်လႆႈ ၶဝ်ယၢမ်ႈႁဵတ်းၵၢၼ်ႁပ်ႉၸႂ်ႉရႃႇၵဝႃႉမႃးဢွၼ်တၢင်း။ လိူဝ်သေၼၼ်ႉ ယင်းမီးၸုမ်းႁူမ်ႇလူမ်ႈ လူၺ်ႈမီးမုၵ်ႉထႃႇပဵၼ်ႁူဝ်ၼႃႈ။ ၸုမ်းၼႆႉ မီးလူတ်ႉႁွပ်ႈလွမ်ႉပဵၼ်သၢႆ ပိူဝ်ႈတႃႇဢွၵ်ႇၵႂႃႇႁဵတ်းၵၢၼ်၊ ယင်းပၢႆပိၵ်ႉသဵၼ်ႈတၢင်းသၢႆတၢင်း ပိူဝ်ႈတႃႇႁႂ်ႈဢွၵ်ႇတၢင်းလႆႈငၢႆႈငၢႆႈလူမ်လူမ်။ ၸင်ႇႁဵတ်းႁႂ်ႈၽႃႇရတႃႉ ဢမ်ႇလႆႈၸႂ်ၼႂ်းလွင်ႈၼႆႉ တီႈဢၼ်ႁဵတ်းႁႂ်ႈၵူၼ်းမိူင်း ပေႃးလႆႈလိူတ်ႇမႆႈၸွမ်း။ ၸင်ႇထၢမ်လုၵ်ႈၼွင်ႉမၼ်းဝႃႈ ယွၼ်ႉသင်လႄႈ တေလႆႈပိၵ်ႉသဵၼ်ႈတၢင်း။ လုၵ်ႈၼွင်ႉမၼ်း ၸင်ႇတွပ်ႇလၢတ်ႈဝႃႈ ၶၢဝ်းယၢမ်းၶွင်ၸဝ်ႈ မီးၵႃႈၶၼ်သေၵၢၼ်သဵင်ႈၶၢဝ်းယၢမ်းၸွမ်းတၢင်း။ ၸဝ်ႈထုၵ်ႇလီဢဝ်ၶၢဝ်းယၢမ်းၼႆႉ ၵႂႃႇႁဵတ်းၵၢၼ် ပိူဝ်ႈတႃႇတွပ်ႇတႅၼ်းၵူၼ်းမိူင်းတင်းၼမ်ဢိူဝ်ႈၼႆ။ မိူဝ်ႈမႃးထိုင်တီႈလုမ်းႁဵတ်းၵၢၼ် ၵူၼ်းၼႂ်းလုမ်းၵေႃႈ ဢွၼ်ၵၼ်ၶဝ်ႈမႃးတွင်ႈတၵ်ႉလႄႈ ၸူမ်းၸွမ်းၸၼ်ႉတမ်ႇၼႅင်ႇဢၼ်လႆႈႁပ်ႉ။ သိုပ်ႇၼၼ်ႉ ၽႃႇရတႃႉ ၸင်ႇဝူၼ်ႉဝႃႈ တေႁဵတ်းၵၢၼ်သင်ဢွၼ်တၢင်း တေလီၼေႃၼႆ။ ၶဝ်ၸင်ႇဝူၼ်ႉထိုင် ဝၼ်းတီႈဢၼ်ၶဝ်လႆႈထူပ်းပၼ်ႁႃ လွင်ႈၵၢၼ်ၸႂ်ႉသဵၼ်ႈတၢင်းသၢႆတၢင်း။ ၶဝ်ၸင်ႇၶႂ်ႈၵႄႈပၼ်ႁႃၼႆႉဢွၼ်တၢင်း။ ၶဝ်ၸင်ႇသင်ႇႁႂ်ႈႁွင်ႉဢဝ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်မႃးထူပ်း။ လုၵ်ႈၼွင်ႉၶဝ်ၸင်ႇလၢတ်ႈဝႃႈ တေႁွင်ႉမႃးထူပ်းမိူဝ်ႈၽုၵ်ႈၼႆ။ ၵူၺ်းၵႃႈ ၽႃႇရတႃႉ ၶိုၼ်းထၢမ်ဝႃႈ မႃးမိူဝ်ႈလဵဝ်ဢမ်ႇလႆႈႁႃႉၼႆယူႇ။ သိုပ်ႇသေၼၼ်ႉဢမ်ႇႁိုင် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၸင်ႇၶဝ်ႈမႃးႁူပ်ႉထူပ်းၽႃႇရတႃႉ။ ၶဝ်ဢမ်ႇၸၼ်ၶၢဝ်းယၢမ်းသင်သေ လႆႈထၢမ်ထိုင်ပၼ်ႁႃတီႈၸဝ်ႈၼႃႈတီႈၶဝ်ၵမ်းလဵဝ်။ ၸဝ်ႈၼႃႈတီႈၶဝ်ၵေႃႈ ႁူႉထိုင်ပၼ်ႁႃၼႆႉယူႇယဝ်ႉ။ ႁဵတ်းႁႂ်ႈၽႃႇရတႃႉ ဢၢမ်းၸွမ်းလွင်ႈႁဵတ်းၵၢၼ်ၶွင်ၶဝ်ဝႃႈ ၶဝ်ႁဵတ်းၵၢၼ်ၸိူင်ႉႁိုဝ်၊ ယွၼ်ႉသင်လႄႈ ဢမ်ႇၵႄႈၶႆပၼ်ႁႃၼႆႉၸဵမ်လႂ်။ ၸဝ်ႈၼႃႈတီႈၶဝ်ၸင်ႇတွပ်ႇဝႃႈ ၶဝ်လႆႈႁဵတ်းၼင်ႇၼမ်ႉၵတ်ႉၶဝ်မီး ႁႂ်ႈထိုင်တီႈသုတ်းယဝ်ႉ လႄႈ ပၼ်ၶေႃႈဢၢင်ႈဝႃႈ ယွၼ်ႉပိူဝ်ႈၵူၼ်းမိူင်းဢိၼ်ႇတိယၼမ်ၼႃႇလႄႈ ပဵၼ်ဢၼ်ၵုမ်းထိင်းယၢပ်ႇတႄႉတႄႉ ဝႃႈၼႆ။ ၽႃႇရတႃႉ ထၢမ်ထိုင်လွင်ႈတၢမ်ႇငိုၼ်း လႄႈ လႆႈႁၼ်ဝႃႈ တၢမ်ႇငိုၼ်းမၼ်းဢေႇၼႃႇ လႄႈ ၸင်ႇဢမ်ႇႁဵတ်းႁႂ်ႈၵူၼ်းမိူင်းၵူဝ်ၼႆသေ ၸင်ႇၸီႉသင်ႇႁႂ်ႈၸဝ်ႈၼႃႈတီႈၶဝ် ၶိုၼ်ႈတူတ်ႈတၢမ်ႇငိုၼ်း ၼမ်တိူဝ်းသေၼႆႉ လၢႆလၢႆပုၼ်ႈ ၽွင်းမိူဝ်ႈႁဵတ်းၽိတ်းပၵ်းပိူင်ၼႆသေ ႁႂ်ႈၸဝ်ႈၼႃႈတီႈၶဝ် ဢဝ်ၵႂႃႇၸႂ်ႉတိုဝ်းၵမ်းလဵဝ်။ ၸင်ႇႁဵတ်းႁႂ်ႈၵူၼ်းလၢႆလၢႆၵေႃႉ ၺႃးတၢမ်ႇသေ ႁဵတ်းႁႂ်ႈၵူၼ်းၸိူဝ်းၼၼ်ႉ ဢမ်ႇႁၢၼ်ႉၸႂ် လႄႈ ၶဝ်ပၼ်ၶေႃႈဢၢင်ႈ ထိုင်လွင်ႈဢၼ်ၶဝ်ႁဵတ်းၽိတ်း ဝႃႈၶဝ်လူဝ်ႇၼႅတ်ႈၼႆ။ ၽူႈသိုဝ်ႇၶၢဝ်ႇၶဝ်ၵေႃႈ လႆႈဢဝ်တင်းႁူဝ်ၶေႃႈၶၢဝ်ႇဢၼ်ၼႆႉသေ တိုၵ်းတေႃးၽႃႇရတႃႉ ၶိူဝ်းၶိူဝ်းယႂ်းယႂ်းဝႃႈ ၶဝ်ဢမ်ႇႁၼ်ထိုင်ၵၢင်ၸႂ်ၵူၼ်းၽၢၼ်ၵိၼ်းသေဢိတ်းၼႆ။ ၼႃးၼႃးၸီး ၸင်ႇႁွင်ႉဢဝ်ၽႃႇရတႃႉ ၶဝ်ႈၵႂႃႇထူပ်းလႄႈ လၢတ်ႈထိုင်တၢင်းၽိတ်းၶဝ် ဢၼ်လႆႈႁဵတ်းၵႂႃႇ လူၺ်ႈဢမ်ႇတိူင်ႇပၢင်ႇၵၼ်တင်းၵူၼ်းၼႂ်းၸုမ်းဢွၼ်တၢင်း။ ၽႃႇရတႃႉ ၸင်ႇတွပ်ႇဝႃႈ ၶဝ်လႆႈဝူၼ်ႉထတ်းသၢင်တူၺ်းလီလီယဝ်ႉ ၸင်ႇၸီႉသင်ႇလူင်းၵႂႃႇ လႄႈ ၶဝ်ၵေႃႈတေယွမ်းႁပ်ႉလွင်ႈဢၼ်ၵိူတ်ႇၶိုၼ်ႈမႃး လူၺ်ႈတူဝ်ၶဝ်ၵူၺ်းၼႆ။ ၼႂ်းၵူႈဝၼ်းဝၼ်း မိူဝ်ႈၽႃႇရတႃႉ ဢွၵ်ႇၵႂႃႇႁဵတ်းၵၢၼ်ၼၼ်ႉ ၶဝ်တေလၵ်ႉလွမ်တူၺ်း သၢဝ်ႁၢင်ႈလဝ်းၵေႃႉၼိုင်ႈ တီႈတႃႈလူတ်ႉ။ မၼ်းၼၢင်းပဵၼ်ၵူၼ်းၼႃႈလီႁၵ်ႉလႄႈ တၢင်းယုမ်ႉမၼ်းၼၢင်းၵေႃႈ ပဵၼ်ၼင်ႇသၽႃႇဝႁၢင်ႈလီ ႁဵတ်းႁႂ်ႈၽႃႇရတႃႉ တူၺ်းမၼ်းၼၢင်း တေႃႇပေႃးသုတ်းလပ်ႉသၢႆတႃ။ မၼ်းၼၢင်းၸိုဝ်ႈဝႃႈ ဝႃႇသူႉ ပဵၼ်လုၵ်ႈယိင်းၶွင်တမ်ႇရူတ်ႇယေးႁၢၼ် ၽူႈၸိုဝ်ႈယူဝ်းၵေႃႉၼိုင်ႈ။ မီးဝၼ်းၼိုင်ႈ ဝႃႇသူႉလႄႈ တႆးၵေႃႉမၼ်းၼၢင်း တိုၵ်ႉဢုပ်ႇလၢတ်ႈထိုင် ၽႃႇရတႃႉ ဢၼ်ပဵၼ်ၵူၼ်းလူင်ႁၢင်ႈလဝ်းၼႂ်းမိူင်းၶဝ်။ ၶဝ်ၸင်ႇထၢမ်ၵၼ်ဝႃႈ ပေႃးဝႃႈၽႂ်လႆႈမီးတိုဝ်ႉတၢင်း တႃႇတေလႆႈၵူပ်ႉၵူႈၵၼ်တင်းၽႃႇရတႃႉၼႆ ၸွင်ႇတေမီးၽႂ်ၶႂ်ႈၵူပ်ႉၵူႈၸွမ်းၶဝ်ႁိုဝ်ၼႆ။ တႆးၵေႃႉမၼ်းၼၢင်းၸိူဝ်းၼၼ်ႉၵေႃႈ တွပ်ႇဝႃႈ ဢဝ်ယူႇၵူၺ်းဢိူဝ်ႈ ဝႃႈၼႆ။ ဝႃႇသူႉ ၸင်ႇမွၵ်ႇလၢတ်ႈဝႃႈ မၼ်းဢမ်ႇမီးတၢင်းပဵၼ်ၵႂႃႇလႆႈလေႃႈ ဝႃႈၼႆ။ ၽွင်းယၢမ်းၼၼ်ႉ ၸင်ႇမီးၵူၼ်းသိုပ်ႇၾူၼ်းမႃးတီႈႁိူၼ်းၶဝ်။ တႆးၵေႃႉဝႃႇသူႉ ၸင်ႇၵႂႃႇႁပ်ႉသေဢုပ်ႇလၢတ်ႈ။ ဝၢႆးသေဝၢင်းသၢႆယဝ်ႉ တႆးၵေႃႉမၼ်းၸင်ႇလၢတ်ႈဝႃႈ မီးၵူၼ်းယွင်ႇမႃႈ လၵ်ႉလွမ်ငိၼ်းႁဝ်းဢုပ်ႇလၢတ်ႈၵၼ်သေ သိုပ်ႇၾူၼ်းမႃးႁႃ မွၵ်ႇဝႃႈၶဝ်ပဵၼ်ၽႃႇရတႃႉၼႆဝႃႈ။ သိုပ်ႇသေၼၼ်ႉဢမ်ႇႁိုင် သဵင်ၾူၼ်းၸင်ႇလင်မေႃးၶိုၼ်ႈမႃးထႅင်ႈ။ ၶဝ်လႆႈလၢတ်ႈမိူၼ်ၵဝ်ႇဝႃႈ ၶဝ်ပဵၼ်ၽႃႇရတႃႉၼႆ။ တီႈတႄႉၵေႃႈပဵၼ်ၽႃႇရတႃႉၼၼ်ႉယဝ်ႉ။ ၵူၺ်းၵႃႈ ၸုမ်းသၢဝ်ၶဝ်ၵေႃႈဢမ်ႇယုမ်ႇ။ ၵမ်းၼၼ်ႉ လုၵ်ႈၼွင်ႉၶွင်ၶဝ်ၸင်ႇလၢတ်ႈဝႃႈ ၸဝ်ႈသိုပ်ႇၾူၼ်းၵႂႃႇႁႃၵူၼ်းၵေႃႉတီႈဢၼ်ဢမ်ႇႁူႉၸၵ်းၸဝ်ႈၵဝ်ႇသေ သမ်ႉလၢတ်ႈဝႃႈ ၸဝ်ႈပဵၼ်ၽႃႇရတႃႉၼႆ ၽႂ်သမ်ႉတေယုမ်ႇလႃႇ ဝႃႈၼႆ။ ၵမ်းၼၼ်ႉ ၽႃႇရတႃႉၵေႃႈ ၸင်ႇသိုပ်ႇၾူၼ်းၵႂႃႇထႅင်ႈပွၵ်ႈၼိုင်ႈ။ ၶဝ်ၵေႃႈလၢတ်ႈမိူၼ်ၵဝ်ႇဝႃႈ ၶဝ်ပဵၼ်ၽႃႇရတႃႉၼႆ။ ၵူၺ်းၵႃႈ ပွၵ်ႈၼႆႉ ဝႃႇသူႉပဵၼ်ၵူၼ်းႁပ်ႉသၢႆ။ ၶဝ်လၢတ်ႈတီႈဝႃႇသူႉဝႃႈ ပေႃးသူဢမ်ႇယုမ်ႇၵေႃႈ ႁႂ်ႈသိုပ်ႇမႃးၶိုၼ်းတီႈမၢႆၾူၼ်း တႃႇၵူၼ်းလူင်ၸႂ်ႉၼၼ်ႉတူၺ်းလႄႈ ဝႃႈၼႆ။ ဝႃႇသူႉၸင်ႇဢဝ်လွင်ႈၼႆႉမႃးတိူင်ႇပၢင်ႇတႆးၵေႃႉမၼ်း။ ၶဝ်ၸင်ႇဢဝ်ပပ်ႉမၢႆၾူၼ်းမႃးသွၵ်ႈႁႃတူၺ်းသေ သိုပ်ႇၵႂႃႇတူၺ်းလူး မၼ်းၵေႃႈဢမ်ႇမီးလွင်ႈတိူဝ်ႉၶိူၵ်ႈသင်ၼင်ႇၵဝ်ႇလူး ဝႃႈၼႆ။ ဝႃႇသူႉၸင်ႇလႆႈသိုပ်ႇၵႂႃႇၸၢမ်းတူၺ်း။ ၵမ်းၼၼ်ႉ မၼ်းၼၢင်းၸင်ႇႁူႉဝႃႈ ၵူၼ်းၵေႃႉတီႈဢၼ်သိုပ်ႇမႃးမိူဝ်ႈၵႆႈၼၼ်ႉ ပဵၼ်ၽႃႇတတႃႉတႄႉတႄႉ။ တႆးၵေႃႉမၼ်းၸင်ႇငႃႉၵႂႃႇၵေႃႉလႂ်ၵေႃႉၼၼ်ႉ။ ၶဝ်ဢမ်ႇထၢင်ႇသေဢိတ်းဝႃႈ ၽႃႇတတႃႉတေသိုပ်ႇၾူၼ်းမႃးႁႃ။ ၵမ်းၼၼ်ႉ ၽႃႇတတႃႉၸင်ႇလၢတ်ႈၵႂႃႇသိုဝ်ႈသိုဝ်ႈဝႃႈ ဝႃႇသူႉၼႆႉပဵၼ်ၵူၼ်းႁၢင်ႈလီ ၼႃႈလီႁၵ်ႉသေ ၸင်ႇၽိတ်ႈမွၵ်ႇဢဝ်ဝႃႇသူႉမႃးၵိၼ်ၶဝ်ႈၸွမ်းၶဝ်။ ဝၼ်းသိုပ်ႇမႃး ဝႃႇသူႉၸင်ႇလႆႈမႃးၸွမ်းၼင်ႇဢၼ်ၶိၼ်းၵၼ်ဝႆႉ လႄႈ ဢွၼ်ဢဝ်ပႃးတင်းတႆးၵေႃႉမၼ်းၼၢင်းမႃးၸွမ်း။ တႆးၵေႃႉဝႃႇသူႉၵေႃႈ ပဵၼ်ဢၼ်ၸူမ်းသိူဝ်းၸႂ်ၶဝ်တႄႉတႄႉ ထိုင်တီႈၵႅမ်ႈပူၵ်းၶွင်ႁင်းၽႂ်ႁင်းမၼ်း။ ၶဝ်ၵေႃႈၸင်ႇလႆႈဢုပ်ႇၵၼ်လၢႆလၢႆၸိူဝ်းလၢႆလၢႆလွင်ႈ။ ၽႃႇတတႃႉၸင်ႇလၢတ်ႈဝႃႈ ႁႂ်ႈယူႇၼင်ႇလူမ်ဢူၵ်းလူမ်ၸႂ် မိူၼ်မိူဝ်ႈယူႇတီႈတႃႈလူတ်ႉၼၼ်ႉၵေႃႈလႆႈ။ ၵမ်းၼၼ်ႉ ဝႃႇသူႉၸင်ႇလၢတ်ႈဝႃႈ တီႈဢၼ်ၶိုၼ်ႈငိုၼ်းတူတ်ႈတၢမ်ႇၼၼ်ႉတႄႉ ႁၼ်လီၸွမ်းယူႇ။ ၵူၺ်းၵႃႈ ၶႂ်ႈႁႂ်ႈၵႄႈပၼ်ႁႃၵၢၼ်တေႃႉသူင်ႇၶူဝ်းၵုၼ်ႇလႄႈ သဵၼ်ႈတၢင်းသၢႆတၢင်းၸွမ်းၼႆ။ ၽႃႇတတႃႉၵေႃႈ ယွၼ်ႉပိူဝ်ႈဢမ်ႇၶႂ်ႈႁၵ်းၼႃႈဝႃႇသူႉလႄႈ ၸင်ႇတွပ်ႇၵႂႃႇၶိုၼ်းဝႃႈ တေႁဵတ်းၸၢမ်းတူၺ်း ဝႃႈၼႆ။ ၵူၺ်းၵႃႈ လုၵ်ႈၼွင်ႉဢၼ်ဢမ်ႇႁူႉၶီႈႁူႉတူတ်းသင်ၼၼ်ႉ ၸင်ႇလၢတ်ႈတီႈဝႃႇသူႉဝႃႈ ၵူၼ်းလူင်ႁဝ်းလႆႈၸတ်းၵၢၼ်လွင်ႈၼႆႉၵႂႃႇယဝ်ႉၶႃႈ ဝႃႈၼႆ။ ဢမ်ႇဝႆႉၼႃႈၵၼ်သေဢိတ်းမေႃး။ သိုပ်ႇမႃး ၽႃႇတတႃႉလႆႈၵႂႃႇၶဝ်ႈႁူမ်ႈပၢင်ၵုမ်ၼႂ်းသၽႃးဝၼ်းႁူဝ်ႁႅၵ်ႈ။ ၽၢႆႇတၢင်းသီႇရိပႃႇတီႇ ၸင်ႇလႆႈလၢတ်ႈထိုင်လွင်ႈဢၼ်ၽႃႇတတႃႉဢမ်ႇမီးၼမ်ႉၵတ်ႉတႃႇတေပဵၼ်ၵူၼ်းလူင် ယင်းလႆႈဢွၵ်ႇၶေႃႈၸီႉသင်ႇႁႂ်ႈၶိုၼ်ႈငိုၼ်းတူတ်ႈတၢမ်ႇၼိူဝ်သဵၼ်ႈတၢင်း ႁဵတ်းႁႂ်ႈၵူၼ်းတင်းၼမ်ပေႃးလႆႈလိူတ်ႇမႆႈၸွမ်း ဝႃႈၼႆ။ သိုပ်ႇၼၼ်ႉ ၸင်ႇမီးၵူၼ်းၼႂ်းပႃႇတီႇလုၵ်ႉၶိုၼ်ႈမႃးထဵင်ၶိုၼ်းၵႂၢမ်းသီႇရိပႃႇတီႇ။ ၵူၺ်းၵႃႈ ၶဝ်ဢမ်ႇလႆႈလၢတ်ႈသပ်းလႅင်းထိုင်လွင်ႈတၢင်းလႄႈ ယင်းဢမ်ႇလႆႈလၢတ်ႈႁႄႉၵင်ႈၽႃႇတတႃႉ။ ၶဝ်ၵူၺ်းလၢတ်ႈထိုင်လွင်ႈဢမ်ႇလီၶွင်ထႅင်ႈၽၢႆႇၼိုင်ႈ ၸင်ႇႁဵတ်းႁႂ်ႈတင်းသွင်ၽၢႆႇၽိတ်းမေႃးၵၼ် ႁဵတ်းႁႂ်ႈၽႃႇတတႃႉလႆႈႁူႉႁၼ်ဝႃႈ ၵူၼ်းၸိူဝ်းၼႆႉ ဢမ်ႇမီးလွင်ႈယဵၼ်ႇငႄႈ ဢမ်ႇမီးၸီးၵၢၼ်း တင်းၽူႈထွမ်ႇလႄႈ တင်းၽူႈလၢတ်ႈ လႄႈ လွင်ႈတီႈဢၼ်ၶဝ်လၢတ်ႈၸိူဝ်းၼၼ်ႉၵေႃႈ ဢမ်ႇမီးလွင်ႈသင်ဢၼ်တေပဵၼ်ၽွၼ်းလီတႃႇပီႈၼွင်ႉၵူၼ်းမိူင်း။ ၵူၺ်းမီးလွင်ႈတၢင်ႇတၢင်းၽိတ်းၵၼ် သႄႉၼႄးၵၼ်ၵႂႃႇသႄႉၼႄးၵၼ်မႃး။ တၢင်းၽၢႆႇၽူႈယိင်းၶဝ်ၼႆၵေႃႈ တၢင်ႇတၢင်းၽိတ်းၼိူဝ်ၵၼ် ၵဵဝ်ႇလူၺ်ႈလွင်ႈၵၢၼ်ၼုင်ႈမႂ်။ ႁူဝ်ပဝ်ႈသၽႃး လႆႈၸႂ်ႉၶၢဝ်းယၢမ်းႁိုင်တႄႉတႄႉဝႃႈဝႃႈ တႃႇတေၵုမ်းထိင်းလႆႈလႄႈယဵၼ်ၵႂႃႇ။ သိုပ်ႇသေၼၼ်ႉ ၶဝ်ၸင်ႇႁႂ်ႈသီႇရိပႃႇတီႇ လႆႈသိုပ်ႇတၢင်ႇလၢတ်ႈႁႂ်ႈသုတ်း။ ၶဝ်ၸင်ႇယုၵ်ႉဢဝ်ၼိုင်ႈႁူဝ်ၶေႃႈၶိုၼ်ႈမႃးလၢတ်ႈဝႃႈ မိူၼ်ၼင်ႇၵူၼ်းၵေႃႉၼိုင်ႈ လႆႈႁေႃႈလူတ်ႉၽိတ်းမၢႆမီႈ ၼိူဝ်သဵၼ်ႈတၢင်းသၢႆတၢင်း ပိူဝ်ႈတႃႇတေၵႂႃႇႁဵတ်းၵၢၼ်လႆႈၶိုတ်းတၼ်းၶၢဝ်းယၢမ်း။ ၵူၺ်းၵႃႈ မိူဝ်ႈၶဝ်ထုၵ်ႇၺႃးတၢမ်ႇငိုၼ်းယဝ်ႉၼၼ်ႉ ၶဝ်ၵေႃႈၸင်ႇလႆႈယၢပ်ႇၸႂ်သေ ႁဵတ်းႁႂ်ႈၶဝ်လႆႈတူၵ်းၵိၼ်း။ ၵမ်းၼၼ်ႉ ႁူဝ်ပဝ်ႈသၽႃးၵေႃႈ ၸင်ႇပၼ်တိုဝ်ႉတၢင်းႁႂ်ႈၽႃႇရတႃႉလႆႈလၢတ်ႈၽွင်ႈ။ ၽႃႇရတႃႉၸင်ႇလုၵ်ႉၸုၵ်းၶိုၼ်ႈမႃးသေလၢတ်ႈဝႃႈ မီးလွၵ်းလၢႆးငၢႆႈငၢႆႈၵူၺ်း ဢၼ်တေၵႄႈပၼ်ႁႃ ဢမ်ႇႁႂ်ႈၵူၼ်းမိူင်းၺႃးတၢမ်ႇငိုၼ်း ၼၼ်ႉတႄႉၵေႃႈ လူဝ်ႇလႆႈႁဵတ်းၸွမ်းပၵ်းပိူင်မၢႆမီႈ လႄႈ ယႃႇႁႃၶေႃႈဢၢင်ႈ ပိူဝ်ႈတႃႇတေႁဵတ်းလွင်ႈတၢင်းၽိတ်း။ ပေႃးဝၼ်းၼိုင်ႈမႃး ၸၢဝ်းဝၢၼ်ႈတီႈဢၼ်ႁေႃႈလူတ်ႉသူၼ်ၵၼ်ၼၼ်ႉ တမ်သႂ်ႇၺႃးၵၼ်ၶိုၼ်ႈမႃး။ လွင်ႈလူႉသုမ်းၼၼ်ႉ မၼ်းတႅၵ်ႈၵၼ်တင်းလွင်ႈဢၼ်ထုၵ်ႇၺႃးတၢမ်ႇငိုၼ်းၼၼ်ႉ ဢမ်ႇၵိုင်ႇၵၼ်သေဢိတ်း။ သိုပ်ႇသေၼၼ်ႉ ၽႃႇရတႃႉၸင်ႇသိုပ်ႇလၢတ်ႈထႅင်ႈဝႃႈ ပီႈၼွင်ႉၵူၼ်းမိူင်း လႆႈလိူၵ်ႈဢဝ်ႁဝ်းမႃးႁဵတ်းၽွၼ်းလီပၼ်ဝၢၼ်ႈမိူင်း ဢမ်ႇၸႂ်ႈလိူၵ်ႈမႃးပိူဝ်ႈတႃႇတေမႃးၵမ်ႉထႅမ်ႁႂ်ႈၶဝ်ႁဵတ်းလွင်ႈတၢင်းၽိတ်း။ ၶႃႈႁၼ်ဝႃႈ ဢၼ်ၶႃႈႁဝ်းဢွၵ်ႇၶေႃႈၸီႉသင်ႇၵႂႃႇၸိူင်ႉၼၼ် ၵွပ်ႈပိူဝ်ႈၶႂ်ႈႁႂ်ႈပီႈၼွင်ႉၵူၼ်းမိူင်း ယိၼ်းႁူႉထိုင်ၸီးၵၢၼ်း တႃႇတေယူႇႁူမ်ႈၸွမ်းၵၼ်ၼင်ႇၵတ်းၵတ်းယဵၼ်ယဵၼ် ႁႂ်ႈၶဝ်မေႃမီးလွင်ႈၼပ်ႉယမ် ၼိူဝ်ပၵ်းပိူင်မၢႆမီႈဝၢၼ်ႈမိူင်း။ ၵၢၼ်တီႈၽႃႇရတႃႉ လၢတ်ႈသပ်းလႅင်းၼႄၵႂႃႇၸိူင်ႉၼၼ် မၼ်းၵေႃႈပဵၼ်လွင်ႈဢၼ်လီတႄႉတႄႉ လႄႈ ဢမ်ႇမီးၽႂ်ႁတ်းထဵင်ၶိုၼ်းၵႂၢမ်းၶဝ်လႆႈသေၵေႃႉ။ သိုပ်ႇသေၼၼ်ႉ ၽႃႇရတႃႉၵေႃႈ လႆႈတင်ႈၸႂ်ႁဵတ်းၵၢၼ် ၼင်ႇပုၼ်ႈၽွၼ်းၸဝ်ႈၵဝ်ႇမီးၼၼ်ႉတႄႉတႄႉဝႃႈဝႃႈ။ ၶဝ်လႆႈလူင်းပိုၼ်ႉတီႈသေ ႁဵတ်းႁႂ်ႈၶဝ်လႆႈထူပ်းပၼ်ႁႃ တင်းၼမ်တင်းလၢႆတႄႉတႄႉ။ မိူၼ်ၸိူင်ႉၼင်ႇ ၵူၼ်းႁဵတ်းၵၢၼ်လုမ်း ဢမ်ႇမႃးႁဵတ်းၵၢၼ်ၸွမ်းၼင်ႇၶၢဝ်းယၢမ်းမၵ်းမၼ်ႈ၊ ၶိင်ႇႁဵတ်းၵၢၼ် 8 မူင်း သမ်ႉမႃး 10 မူင်း 11 မူင်း၊ ႁဵတ်းၵၢၼ် 1 ၸူဝ်ႈမူင်း 2 ၸူဝ်ႈမူင်းယဝ်ႉၵေႃႈ လိုဝ်ႈ ၸိူင်ႉၼင်ႇၼၼ်။ ၼႆႉၸွင်ႇမၼ်းမိူၼ်ၵူၼ်းႁဵတ်းၵၢၼ်လုမ်းတီႈၼႂ်းမိူင်းႁဝ်းၼေႃ။ လွင်ႈၼႆႉတႄႉ ဢမ်ႇလၢတ်ႈၵေႃႈ တႆးႁူႉယူႇၸွင်ႇၸႂ်ႈၶႃႈ။ ၵၢၼ်ၵေႃႇသၢင်ႈတီႈဢၼ်ဢမ်ႇမႅၼ်ႈၸွမ်းလၵ်းပိူင်လႄႈ ဢမ်ႇလႆႈႁပ်ႉၵၢၼ်ၵႄႈၶႆ။ ၽႃႇရတႃႉ လႆႈပိုၼ်ၽၢဝ်ႇၼႂ်းၵၢင်သၽႃးဝႃႈ ၵၢၼ်ၵေႃႇသၢင်ႈတီႈဢၼ်လူင်ပွင်ၸိုင်ႈ မီးသုၼ်ႇၵဵဝ်ႇၶွင်ႈၵပ်းၵၢႆႇၼၼ်ႉ တေလႆႈပဵၼ်ၵႂႃႇလူၺ်ႈလွင်ႈၸိုၼ်ႈၸၢင်ႇ။ ပီႈၼွင်ႉၵူၼ်းမိူင်း တေလႆႈမီးသုၼ်ႇၵူတ်ႇထတ်းတူၺ်းလႆႈၵူႈၸိူဝ်းဢၼ်ပၼ်ႇၸွင်ႈၵူႈလွင်ႈၵူႈပိူင်။ လူၺ်ႈလွင်ႈၼႆႉသေ ၸင်ႇႁဵတ်းႁႂ်ႈ ၽႃႇရတႃႉ လူင်းပိုၼ်ႉတီႈၵႂႃႇလႅၵ်ႈလၢႆႈၸဝ်ႈၼႃႈတီႈၶဝ် ႁႂ်ႈလႆႈႁဵတ်းၸွမ်းၼင်ႇၽၢႆႇပၢႆးလူင်ႉလႅၼ်ႇၼမ်ႉၵတ်ႉၶွင်တူဝ်ၵဝ်ႇ ၸင်ႇႁဵတ်းႁႂ်ႈၵူႈၸိူဝ်းၵူႈလွင်ႈ ပဵၼ်ၵႂႃႇလူၺ်ႈလွင်ႈတၢင်းၸႅတ်ႈၸၢင်ႇ။ သိုပ်ႇသေၼၼ်ႉဢမ်ႇႁိုင် ၸင်ႇမီးၶၢဝ်ႇပိုၼ်ၽၢဝ်ႇဢွၵ်ႇမႃးဝႃႈ ႁူင်းၵၢၼ်ၵေႃႇသၢင်ႈၶွင်မႃးၼေႃး ၵေႃႉဢၼ်ပဵၼ်လုၵ်ႈၶွင်သီႇရိပႃႇတီႇ မီးလွင်ႈမၢပ်ႇၵိၼ်ၵၼ်လႄႈ ဢမ်ႇမီးလွင်ႈၸိုၼ်ႈၸၢင်ႇ။ မႃးၼေႃးၵေႃႈ ၸင်ႇပၼ်ၶေႃႈတွပ်ႇတီႈၽူႈသိုဝ်ႇၶၢဝ်ႇၶဝ်ဝႃႈ ၶဝ်ဢမ်ႇလႆႈႁဵတ်း မၼ်းပဵၼ်လွင်ႈၵၢၼ်မိူင်း ယွၼ်ႉပိူဝ်ႈမီးၵူၼ်းဢမ်ႇၵျိူၵ်ႈၶဝ်လႄႈ လႆႈတၢင်ႇတၢင်းၽိတ်းသႂ်ႇၵၼ်ၵူၺ်း ဝႃႈၼႆ။ ၽႃႇရတ ၸင်ႇႁွင်ႉဢဝ်တမ်ႇရူတ်ႇယေးႁၢၼ်လီၵေႃႉၼိုင်ႈ ၶဝ်ႈမႃးႁူပ်ႉထူပ်း။ ၶဝ်ၸိုဝ်ႈဝႃႈ ဢႃႇရဝိၼ်း။ ၽႃႇရတ လႆႈမွပ်ႈပၼ်ၼႃႈတီႈပုၼ်ႈၽွၼ်းၶဝ် သိုပ်ႇလွင်ႈႁူင်းၵၢၼ် ၵၢၼ်ၵေႃႇသၢင်ႈၶွင်မႃးၼေႃး ႁႂ်ႈမီးလွင်ႈၸိုၼ်ႈၸၢင်ႇလႄႈၸွမ်းတြႃး။ ၵၢၼ်တီႈၽႃႇရတ ဢွၵ်ႇၶေႃႈၸီႉသင်ႇၸိူင်ႉၼင်ႇၼႆ ႁဵတ်းႁႂ်ႈလၢႆၵေႃႉဝူၼ်ႉႁၼ်ဝႃႈ ၼႆႉပဵၼ်ၵၢၼ်တိုၵ်းတေႃးၵၼ်တင်းသွင်ၾၢႆႇ ပဵၼ်ၵၢၼ်လဵၼ်ႈၵၢၼ်မိူင်းတီႈၶီႈယၢၼ်ၶွင်ၽႃႇရတ ႁဵတ်းႁႂ်ႈၵၢၼ်မိူင်းလုၵ်ႉပဵၼ်ၾႆး။ ဝၼ်းၼိုင်ႈ မႄႈၼႃႉၶွင်ၽႃႇရတ သိုပ်ႇၾူၼ်းမႃးမွၵ်ႇဝႃႈ သိတ်ႉထႃႇ ၼွင်ႉၸၢႆးမၼ်း ပဵၼ်ၵိၼ်းလႄႈ ၶိုၼ်ႈႁူင်းယႃဝႆႉၼႆလႄႈ ၽႃႇရတ ၸင်ႇၼႅတ်ႈၵႂႃႇၸႂ်းၼွင်ႉၸၢႆးမၼ်း လႄႈ ၶၢမ်ႇယူႇပႂ်ႉၼွင်ႉၸၢႆးမၼ်း။ ၽႃႇရတ ႁူႉဝႃႈ ၼွင်ႉၸၢႆးမၼ်း သဵင်ႈၸႂ်လႄႈ ၸႂ်ထိုင်ပေႃႈၶဝ်ၼႆ။ ၽႃႇရတ ၸင်ႇမွၵ်ႇလၢတ်ႈၼွင်ႉၸၢႆးမၼ်းဝႃႈ ၵၢၼ်တီႈလႆႈမႃးႁဵတ်းၵၢၼ် ပဵၼ်ၵူၼ်းလူင်ၸိူင်ႉၼင်ႇၼႆၼႆႉ ၸင်ႇလႆႈႁူႉဝႃႈ ၵၢၼ်တီႈပေႃႈၶဝ်ႁဵတ်းၼၼ်ႉ မၼ်းပဵၼ်ၵၢၼ်ဢၼ်ယိုင်ႈယႂ်ႇလႄႈ လမ်ႇလွင်ႈၼႃႇ။ ႁဝ်းႁႃးၵၢမ်ႇလီတႄႉဢိူဝ်ႈ တီႈဢၼ်လႆႈၵိူတ်ႇမႃးပဵၼ်လုၵ်ႈၶွင်ပေႃႈၼႆ။ သိုပ်ႇသေၼၼ်ႉ ၼႃးၼႃးၸီး ၸင်ႇလႆႈမႃးႁႃၽႃႇရတ တီႈႁူင်းယႃ တႃႇတုၵ်းယွၼ်းႁႂ်ႈၽႃႇရတ ထွၼ်ၶိုၼ်းၵေႃႈၸီႉသင်ႇ ၵၢၼ်လႅၵ်ႈလၢႆႈလႄႈ ၶၢႆႉၸဝ်ႈၼႃႈတီႈၶဝ်။ ၽႃႇရတ ၸင်ႇတွပ်ႇဝႃႈ ၶဝ်လႆႈဝူၼ်ႉထတ်းသၢင်လီလီ ယဝ်ႉၸင်ႇႁဵတ်းၼႆ။ ႁဵတ်းႁႂ်ႈၼႃးၼႃးၸီး ဢမ်ႇႁၢၼ်ႉၸႂ်သေ လၢတ်ႈဝႃႈ မိူဝ်ႈပေႃႈမႂ်းတိုၵ်ႉႁဵတ်းၵၢၼ်မိူဝ်ႈၼၼ်ႉၵေႃႈ ၵဝ်လႆႈၸွႆႈသေ တူၺ်းထိုင်လုမ်းလႃးလွင်ႈၼႆႉမႃးယူႇတႃႇသေႇၼႆ။ သမ်ႉဝႃႈ ၼႃးၼႃးၸီး တေၶတ်းၸႂ်လၢတ်ႈတၢၼ်ႇလႂ်ၵေႃႈယဝ်ႉ ၽႃႇရတ တိုၼ်းဢမ်ႇဢဝ်ၵႂၢမ်းမၼ်း လႄႈ တိုၼ်းတေႁဵတ်းၸွမ်းၼင်ႇဢၼ်မႄႈၶဝ်ယၢမ်ႈသွၼ်မႃးယူႇတႃႇသေႇဝႃႈ ပေႃးပၼ်ၵႂၢမ်းမၼ်ႈၵႅၼ်ႇယဝ်ႉ လူဝ်ႇႁဵတ်းၸွမ်းႁႂ်ႈလႆႈၼႆ လူၺ်ႈတီႈဢမ်ႇမီးလွင်ႈၵူဝ်ႁေဝႃႈ တေမီးပၼ်ႁႃၵၼ်တင်းၼႃးၼႃးၸီး။ ဝၼ်းသိုပ်ႇမႃး သိတ်ႉထႃႇ ႁၢႆလီယဝ်ႉသေ ၸင်ႇပွၵ်ႈၶိုၼ်းႁိူၼ်း။ မိူဝ်ႈၽႃႇရတ တေဢွၵ်ႇၵႂႃႇႁဵတ်းၵၢၼ်ၼၼ်ႉ သိတ်ႉထႃႇ ၸင်ႇလၢတ်ႈၵႂၢမ်းဢွၵ်ႇမႃးဝႃႈ ပီႈႁဝ်းယႃႇပေၵႂႃႇလႃႈၼႆ။ ၵမ်းၼၼ်ႉ ၽႃႇရတၵေႃႈ ၸင်ႇၼႅတ်ႈၶဝ်ႈၵႂႃႇလၢတ်ႈၼႄမႄႈၼႃႉမၼ်းဝႃႈ သိတ်ႉထႃႇ လၢတ်ႈလႆႈယဝ်ႉၼႆသေ ၸင်ႇႁဵတ်းႁႂ်ႈမႄႈမၼ်းလႄႈ ၵူၼ်းၼႂ်းႁိူၼ်း မီးလွင်ႈတၢင်းၸူမ်းသိူဝ်းၸႂ်တႄႉတႄႉ။ သိုပ်ႇမႃး ၽႃႇရတ လႆႈႁွင်ႉဢဝ်ၽူႈႁဵတ်းၵၢၼ်မိူင်းၶဝ် မႃးၶိုၼ်ႈပၢင်ၵုမ်။ မိူဝ်ႈပူၼ်ႉမႃးၼႆႉ ၽႃႇရတ လႆႈၵႂႃႇလူင်းပိုၼ်ႉတီႈလၢႆလၢႆတီႈသေ လႆႈၵဵပ်းၶေႃႈမုၼ်းမႃး။ ၶဝ်မီးလွင်ႈထၢင်ႇထိူမ်ၼိူဝ်ၾၢႆႇပၢႆးပိင်ႇၺႃႇ ၵွပ်ႈသင်လႄႈ လုၵ်ႈႁဵၼ်းဢၼ်ၶဝ်ႈႁဵၼ်းၼႂ်းႁူင်းႁဵၼ်းလူင်ပွင်ၸိုင်ႈလၢႆလၢႆတီႈ ယွမ်းဢေႇလူင်းႁႅင်းၼႃႇ။ လိူဝ်သေၼၼ်ႉ ႁူင်းႁဵၼ်းလူင်ပွင်ၸိုင်ႈၼႂ်းလၢႆလၢႆပိုၼ်ႉတီႈ လႆႈပိၵ်ႉပႅတ်ႈၵေႃႈမီး။ ၵမ်းၼၼ်ႉ ႁူဝ်ပဝ်ႈၾၢႆႇပၢႆးပိင်ႇၺႃႇ ၸင်ႇလၢတ်ႈဢွၵ်ႇမႃးဝႃႈ ပိၵ်ႉၵႂႃႇၵေႃႈလီယဝ်ႉလူး တေဢမ်ႇလႆႈပိူင်ငိုၼ်းတွင်းထႅင်ႈၼၼ်ႉၼႃႇ။ ထႅင်ႈလွင်ႈၼိုင်ႈ ႁူင်းႁဵၼ်းလူင်ပွင်ၸိုင်ႈၵေႃႈ ဢမ်ႇမီးလွင်ႈၶိုတ်းၸၼ်ႉၵမ်ႇၽႃႇ ဢမ်ႇလႆႈသွၼ်ပဵၼ်လိၵ်ႈၾၢႆႇၽႃႇသႃႇဢင်းၵိတ်ႉ။ မိူဝ်ႈၽႃႇရတ လႆႈငိၼ်းၸိူင်ႉၼင်ႇၼၼ် မၼ်းပဵၼ်ဢၼ်လီၶေႃးၶူမ်လႄႈ လီဢီးလူႁၼ်ၸႂ်လုၵ်ႈဢွၼ်ႇၼႂ်းမိူင်းဢိၼ်ႇတိယႃႉၶဝ်တႄႉတႄႉ။ ၵမ်းၼၼ်ႉ ၽႃႇရတ ၸင်ႇထၢမ်ႁူဝ်ပဝ်ႈၾၢႆႇပၢႆးပိင်ႇၺႃႇၵႂႃႇဝႃႈ ယဝ်ႉ ယွၼ်ႉၵွပ်ႈသင်လႄႈ ႁူင်းႁဵၼ်းလူင်ပွင်ၸိုင်ႈ သမ်ႉဢမ်ႇသွၼ်ပဵၼ်ၽႃႇသႃႇဢင်းၵိတ်ႉလႃႇ။ လုၵ်ႈၼွင်ႉၶွင်ႁူဝ်ပဝ်ႈ ၸင်ႇတွပ်ႇဝႃႈ တေၸၢမ်းတူၺ်း။ ၽႃႇရတ ၸင်ႇလၢတ်ႈဝႃႈ ဢမ်ႇလူဝ်ႇၸၢမ်း ၵႂႃႇလူင်းမိုဝ်းႁဵတ်းသၢင်ႈၵမ်းလဵဝ်ၼႆ။ ၽႃႇရတ ၸင်ႇလႆႈဢွၵ်ႇၶေႃႈၸီႉသင်ႇဝႃႈ ႁႂ်ႈၾိုၼ်ႉၶိုၼ်းႁူင်းႁဵၼ်းလူင်ပွင်ၸိုင်ႈ ႁႂ်ႈမီးလွင်ႈၶိုတ်းၸၼ်ႉၵမ်ႇၽႃႇ လႄႈ ႁႂ်ႈမီးၵၢၼ်သွၼ်ပဵၼ်ၽႃႇသႃႇဢင်းၵိတ်ႉၸွမ်း လႄႈ ၵႃႈႁဵၼ်းၼႆၵေႃႈ ႁႂ်ႈၵိုင်ႇတၢၼ်ႇၸွမ်းၼင်ႇဢၼ်ပီႈၼွင်ႉၵူၼ်းမိူင်းတေပွင်ပဵၼ်လႆႈ။ လိူဝ်သေၼၼ်ႉ ယင်းသင်ႇႁႂ်ႈၵူတ်ႇထတ်းတူၺ်းတီႈႁူင်းႁဵၼ်း ပိူဝ်ႈတႃႇဢမ်ႇႁႂ်ႈၽႂ်ၼႃႈလႂ်မႃးႁဵတ်းႁႃၵိၼ်ၸွမ်းလွင်ႈပၢႆးပိင်ႇၺႃႇ တီႈၼႂ်းႁူင်းႁဵၼ်းလူင်ပွင်ၸိုင်ႈထႅင်ႈ။ ဝၢႆးသေၼၼ်ႉ ႁူင်းႁဵၼ်းသုၼ်ႇတူဝ်လၢႆလၢႆတီႈၵေႃႈ ထုၵ်ႇၾၢႆႇလူင်ပွင်ၸိုင်ႈၵူတ်ႇထတ်း ႁဵတ်းႁႂ်ႈႁူင်းႁဵၼ်းသုၼ်ႇတူဝ်လၢႆလၢႆတီႈ ထုၵ်ႇပိၵ်ႉပႅတ်ႈ ႁဵတ်းႁႂ်ႈလုၵ်ႈဢွၼ်ႇၸိူဝ်းပဵၼ်ၵူၼ်းၽၢၼ်ၵေႃႈ မီးတိုဝ်ႉတၢင်းလႄႈ မီးသုၼ်ႇလႆႈႁဵၼ်းၼႂ်းႁူင်းႁဵၼ်းလီလီ လႆႈႁဵၼ်းပဵၼ်ၽႃႇသႃႇဢင်းၵိတ်ႉ ႁဵတ်းႁႂ်ႈပီႈၼွင်ႉၵူၼ်းမိူင်း မီးလွင်ႈၸူမ်းသိူဝ်းႁၢၼ်ႉၸႂ်တႄႉတႄႉ။ ၸိူဝ်းပဵၼ်ၶူးၶဝ်ၼႆၵေႃႈ ႁၼ်လီၸွမ်းလွင်ႈၼႆႉလႄႈ ၽွမ်ႉတႃႇတေၵမ်ႉထႅမ်ၼင်ႇတဵမ်တဵမ်ထူၼ်ႈထူၼ်ႈ။ ဝႃႇသုၵေႃႈ ပဵၼ်ဢၼ်ၸူမ်းသိူဝ်းၸႂ်တႄႉတႄႉ တီႈလႆႈႁၼ်ၶၢဝ်ႇလီၶွင်ၽႃႇရတဢွၵ်ႇမႃး ၵွပ်ႈပိူဝ်ႈမိူဝ်ႈပူၼ်ႉမႃး ၵူၺ်းမီးၶၢဝ်ႇဢၼ်တိုၵ်းတေႃးၶဝ်ၵူၺ်း။ ဝႃႇသုလႆႈထၢမ်ထိုင်ပေႃႈမၼ်းၼၢင်းဝႃႈ ဝူၼ်ႉၸိူင်ႉႁိုဝ်ၽွင်ႈ ၵဵဝ်ႇလူၺ်ႈၵေႃႉဢၼ်ပဵၼ်ၵူၼ်းလူင်ၵေႃႉၼႆႉၼႆ။ ပေႃႈမၼ်းၼၢင်းၵေႃႈ ၸင်ႇတွပ်ႇလၢတ်ႈဝႃႈ မၼ်းတေပဵၼ်ပိူၵ်ႇၼွၵ်ႈမၼ်းၵူၺ်းၵေႃႈပဵၼ်လႆႈ ၵွပ်ႈပိူဝ်ႈၵူၼ်းႁဵတ်းၵၢၼ်မိူင်းၶဝ်ၵမ်ႈၼမ်ၼႆႉ ပဵၼ်ၵူၼ်းတီႈဢမ်ႇလီဝႆႉၸႂ်ယုမ်ႇၸႂ်လႆႈသေၵေႃႉ။ သိုပ်ႇသေၼၼ်ႉ ၽႃႇရတ လႆႈသင်ႇႁႂ်ႈၸုမ်းၶူၼ်ႉၶႂႃႉ ႁႂ်ႈၵဵပ်းႁႃၶေႃႈမုၼ်းၼႂ်းမိူင်းၼွၵ်ႈမိူင်း ပိူဝ်ႈတႃႇတေဢဝ်မႃးယုၵ်ႉမုၼ်းဝၢၼ်ႈမိူင်းႁႂ်ႈႁိူဝ်ႈႁိူင်းၶိုၼ်ႈယႂ်ႇ လႄႈ ၼႂ်းမုၵ်ႉၸုမ်းၶူၼ်ႉၶႂႃႉၼၼ်ႉၵေႃႈ မီးဝႃႇသုၶဝ်ႈႁူမ်ႈၸွမ်းလႄႈ ၸင်ႇႁဵတ်းႁႂ်ႈၽႃႇရတ ဢွၵ်ႇၶေႃႈၸီႉသင်ႇလူၺ်ႈဢၢႆဢၢႆဝႆႉ။ ဝၢႆးသေၼၼ်ႉ တင်းသွင်ၵေႃႉၵေႃႈ လႆႈႁူႉၸၵ်းမိုတ်ႈၵိုဝ်းၵၼ်ၼမ်တိူဝ်းၶိုၼ်ႈမႃးတႄႉတႄႉ။ ၽႃႇရတၼႆႉ မၼ်းၵႆႉပွမ်တူဝ်သေ ဢွၼ်ဢဝ်ဝႃႇသု ၵႂႃႇလႄႇၸွမ်းၵၼ် ၵိၼ်ၶဝ်ႈၸွမ်းၵၼ်ယူႇတႃႇသေႇ လႄႈ တူၺ်းမိူၼ်ဝႃႈ ဝႃႇသုၼႆႉ မၼ်းႁၵ်ႉမႅၼ်ႈၽႃႇရတၵႂႃႇယဝ်ႉ။ တတ်းၸိူင်းမႃးတီႈ သီႇရိပႃႇတီႇ လႄႈ လုၵ်ႈမၼ်း မႃးၼေႃး ၶဝ်ထုၵ်ႇၸဝ်ႈၼႃႈတီႈ ဢႃႇရဝိၼ်း သိုပ်ႇလွင်ႈႁူင်းၵၢၼ်ၶဝ် ၼင်ႇတဵမ်တဵမ်ထူၼ်ႈထူၼ်ႈ။ ၸွမ်းၼင်ႇၶေႃႈၸီႉသင်ႇၶွင်ၽႃႇရတ ဢႃႇရဝိၼ်းၵေႃႈ မႃးယွၼ်းလွင်ႈႁူမ်ႈမိုဝ်း တင်းသီႇရိပႃႇတီႇ ၼင်ႇဢမ်ႇမီးလွင်ႈၵူဝ်ႁႄသင်။ ၵူၺ်းၵႃႈ ဝၢႆးသေၼၼ်ႉ ၼႃႇၼႃႇၸီး ၸင်ႇယွၼ်းလွင်ႈႁူမ်ႈမိုဝ်းတီႈဢႃႇရဝိၼ်းဝႃႈ ႁႂ်ႈၵိုတ်းယိုတ်းၵၢၼ်သိုပ်ႇလွင်ႈၼႆႉပႅတ်ႈ လူၺ်ႈပၼ်ၶေႃႈဢၢင်ႈဝႃႈ မၼ်းတေႁဵတ်းႁႂ်ႈၾၢႆႇလူင်ပွင်ၸိုင်ႈတူၺ်းဢမ်ႇလီ။ ဢႃႇရဝိၼ်း ၸင်ႇမွၵ်ႇလၢတ်ႈၶိုၼ်းဝႃႈ ၶဝ်တေသိုပ်ႇလွင်ႈၼႆႉၼင်ႇၸိုၼ်ႈၸၢင်ႇ မၼ်းတိုၼ်းတေဢမ်ႇတိူဝ်ႉၶိူၵ်ႈၸိုဝ်ႈသဵင်လူင်ပွင်ၸိုင်ႈသေဢိတ်း လႄႈ ၶႃႈၵေႃႈၶႂ်ႈၺွပ်းဢဝ်ၵူၼ်းၽိတ်းမႃးႁပ်ႉတၢင်းၽိတ်းႁႂ်ႈလႆႈၼႆ။ ၸင်ႇႁဵတ်းႁႂ်ႈၼႃႇၼႃႇၸီးၸႂ်လမ်တီႈဢႃႇရဝိၼ်း ဢမ်ႇဢဝ်ၵႂၢမ်းၶဝ်သေ ၸင်ႇတူပ်ႇပၼ်ၼႃႈဢႃႇရဝိၼ်းပဵၼ်ၵၢၼ်သင်ႇသွၼ် လႄႈ ဢဝ်လွင်ႈႁူမ်ႇလူမ်ႈလွတ်ႈၽေးၶွင်မုင်ႉႁေႃႁိူၼ်းမႃးတဵၵ်းတဵင်ဢႃႇရဝိၼ်း။ ဢႃႇရဝိၼ်းၵေႃႈ ၸင်ႇလႆႈယွမ်းၵိုတ်းယိုတ်းပႅတ်ႈလွင်ႈၼႆႉသေ ၸင်ႇႁဵတ်းႁႂ်ႈမႃးၼေႃးလွတ်ႈတၢင်းၽိတ်းၼႆႉၵႂႃႇလႆႈ။ ပီႈၼွင်ႉၵူၼ်းမိူင်းလၢႆလၢႆၵေႃႉၵေႃႈ ဝူၼ်ႉႁၼ်ဝႃႈ လူင်ပွင်ၸိုင်ႈၼႆႉငိူဝ်ႈ လဵၼ်ႈၵၢၼ်မိူင်းဢမ်ႇပဵၼ် တေႁဵတ်းသင်ၵေႃႈဢမ်ႇဝူၼ်ႉၼႆ။ သိုပ်ႇသေၼၼ်ႉ ၼႃႇၼႃႇၸီး ၸင်ႇႁွင်ႉဢဝ်ၽႃႇရတ မႃးႁူမ်ႈပၢင်သူတ်ႉၼမ်ႉၼဵင်ႈၵၼ်။ မိူဝ်ႈၽႃႇရတမႃးႁွတ်ႈထိုင်တီႈၼၼ်ႈ ၵူၺ်းမီးၸိူဝ်းၵူၼ်းလဵၼ်ႈၵၢၼ်မိူင်းမိူၵ်ႈလိူင်ႇၵူၺ်းၵူၺ်း။ ၽႃႇရတ လႆႈထုၵ်ႇၸိူဝ်းၵူၼ်းလိူင်ႇၸိူဝ်းၼၼ်ႉ လၢတ်ႈလွၵ်ႇငိုတ်ႈမၼ်းဝႃႈ တေႁဵတ်းႁႂ်ႈၵူၼ်းမိူင်းၵျိူၵ်ႈမႂ်းႁၵ်ႉမႂ်းၵေႃႈ သိုပ်ႇႁဵတ်းၵႂႃႇလႄႈ ၵူၺ်းၵႃႈ ယႃႇမႃးသုၵ်ႉယုင်ႈၸွမ်းလွင်ႈၵဵမ်းၵၢၼ်မိူင်း။ သိုပ်ႇၼၼ်ႉ ၽႃႇရတ ၸင်ႇလၢတ်ႈဝႃႈ ၸၼ်ႉတမ်ႇၼႅင်ႇၶွင်သူၸဝ်ႈၼၼ်ႉ ၵႃႈၼမ်ႉၵေႃႈၾရီး ၵႃႈၾႆးၵေႃႈၾရီး ၵႃႈလူတ်ႉၵေႃႈၾရီး ၵႃႈႁိူၼ်းၵေႃႈၾရီး ၾရီးၵူႈၸိူဝ်ႉၵူႈလွင်ႈ သူၸဝ်ႈယင်းဢမ်ႇပႆႇပဵင်းပေႃးႁၢၼ်ႉၸႂ်ႁႃႉၼႆ။ ၸုမ်းလိူင်ႇၶဝ်ၸင်ႇလၢတ်ႈဝႃႈ ၸၼ်ႉတမ်ႇၼႅင်ႇၸိူင်ႉၼင်ႇႁဝ်းၼႆႉ မၼ်းဢမ်ႇမီးလွင်ႈမၼ်ႈၵိုမ်း။ မိူဝ်ႈတိုၵ်ႉမီးဢႃႇၼႃႇဢမ်းၼၢတ်ႈၼႆႉ လၵ်ႉၵိၼ်ဢိတ်းဢွတ်းၵူၺ်း တေပဵၼ်သင်ၵႂႃႇၼႆ။ ၽႃႇရတ ၸင်ႇတွပ်ႇၶိုၼ်းၵမ်းလဵဝ်ဝႃႈ ၵဝ်ၶႃႈလႆႈပၼ်သၸ်ႉၸႃႇၵႂၢမ်းမၼ်ႈၵႅၼ်ႇဝႃႈ တေႁဵတ်းပၼ်ၽွၼ်းလီတႃႇပီႈၼွင်ႉၵူၼ်းမိူင်းလႄႈဝၢၼ်ႈမိူင်းၼႆသေ ၸင်ႇၶိုၼ်ႈႁပ်ႉဢဝ်ၸၼ်ႉတမ်ႇၼႅင်ႇၼႆႉမႃး။ သၸ်ႉၸႃႇၵႂၢမ်းမၼ်ႈပုၼ်ႈတႃႇၸိူဝ်းသူၼၼ်ႉ မၼ်းပဵၼ်ၵႂၢမ်းလူမ်းလူမ်းလႅင်ႉလႅင်ႉလၢႆလၢႆၵူၺ်း။ ၵူၺ်းၵႃႈ တႃႇၵဝ်ၶႃႈတႄႉ မၼ်းပဵၼ်လူမ်းဢၼ်တေယူႇၵႂႃႇတေႃႇၸူဝ်ႈသုတ်းပၢၼ်။ ယၢမ်းၼင်ႇၼၼ် မႃးၼေႃး ၸင်ႇလႆႈၶူဝ်သႅၼ်ႇဢွၵ်ႇမႃးသေလၢတ်ႈဝႃႈ ၶဝ်လႆႈလၵ်ႉၵိၼ်ပဵၼ်လၢႆႁဵင်လၢၼ်ႉယဝ်ႉ ယင်းဢမ်ႇႁၼ်ဝႃႈ သၸ်ႉၸႃႇၵႂၢမ်းမၼ်ႈၶွင်မႂ်းၼၼ်ႉ တေႁဵတ်းသင်ၵဝ်လႆႈၼႆ။ ၼႃႇၼႃႇၸီး ဢၼ်ယူႇၵၢင်မၼ်းၵေႃႈ ယွၼ်ႉၵူဝ်ပဵၼ်လွင်ႈယႂ်ႇသေၼႆႉလႄႈ မၼ်းၸင်ႇလၢတ်ႈသေႃႇသူၼ်းႁႂ်ႈၽႃႇရတပွင်ႇၸႂ်ၵၢၼ်မိူင်း။ မၼ်းလၢတ်ႈဝႃႈ မိူဝ်ႈလႂ်လႄႈ လႆႈပၼ်ၵႂၢမ်းမၼ်ႈၵႅၼ်ႇယဝ်ႉသေ ႁဵတ်းဢမ်ႇပဵၼ်လႆႈၼၼ်ႉ တေႁဵတ်းႁႂ်ႈၵူၼ်းမိူင်းၶၢတ်ႇလွင်ႈယုမ်ႇယမ်။ ၵွပ်ႈၼၼ်လႄႈ ႁႂ်ႈပဵၼ်ဢူၺ်းလီၵၼ်သေ ၸူမ်းသိူဝ်းၸွမ်းဢမ်းၼၢတ်ႈၼႆႉ တေတိူဝ်းလီဢိူဝ်ႈၼႆ။ ၽွင်းယၢမ်းၼႆႉတႄႉ လွင်ႈယုမ်ႇယမ်ဢၼ်ၽႃႇရတမီးၼိူဝ်ၼႃႇၼႃႇၸီးၼၼ်ႉ လႆႈမူတ်းယူတ်းသဵင်ႈၵႂႃႇတီႈၼႆႈယဝ်ႉ။ ၶဝ်လႆႈလၢတ်ႈတၢင်ႇတၢင်းၽိတ်းၼိူဝ်ၼႃႇၼႃႇၸီး လူၺ်ႈတီႈဢမ်ႇမီးလွင်ႈၵူဝ်ႁႄသင် ၸင်ႇႁဵတ်းႁႂ်ႈမႃးၼေႃးဢမ်ႇႁၢၼ်ႉၸႂ်သေ ၶဝ်ႈၵႂႃႇႁဵတ်းႁၢႆႉၽႃႇရတ။ ၵူၺ်းၵႃႈ ထုၵ်ႇၺႃးၽႃႇရတၸတ်းၵၢၼ်ပႅတ်ႈ ၸင်ႇႁဵတ်းႁႂ်ႈၵူၼ်းလိူင်ႇၸိူဝ်းၼၼ်ႉ တူၵ်းၸႂ်ၵႂႃႇတင်းမူတ်း။ ၸိူဝ်းၶဝ်ဢမ်ႇဝူၼ်ႉဝႃႈ ၽႃႇရတတေႁတ်းႁၢၼ်ပေႃးပဵၼ်တၢၼ်ႇၼႆႉ။ ဝၼ်းၼိုင်ႈ လုၵ်ႈၼွင်ႉၸမ်ၸႂ်မႃးလၢတ်ႈဝႃႈ မီးၵုမ်ႇၸၢဝ်းဝၢၼ်ႈမႃးယွၼ်းႁူပ်ႉထူပ်းဝႃႈၼႆ။ ၽႃႇရတၵေႃႈ ဢွၵ်ႇၵႂႃႇႁူပ်ႉထူပ်းၶဝ်ၵမ်းလဵဝ်။ ၶဝ်လုၵ်ႉတီႈမိူင်းရႃႇၸၶၼ်ႇထႃႇ။ ၶဝ်မႃးတၢင်ႇလၢတ်ႈဝႃႈ မီးၵူၼ်းၼႂ်းၸုမ်းပႃႇတီႇၶွင်ၽႃႇရတ ၸိုဝ်ႈဝႃႈ တႃးမူး ၶဝ်ဢမ်ႇလႆႈၸွႆႈႁဵတ်းၵၢၼ်သင်ပၼ်ၵူၼ်းဝၢၼ်ႈ လိူဝ်သေၼၼ်ႉ ယင်းလၵ်ႉၵိၼ်ငိုၼ်းၼႂ်းလူင်ထႅင်ႈလူးၵွၼ်ႇ ႁဵတ်းႁႂ်ႈၵူၼ်းဝၢၼ်ႈယူႇယၢပ်ႇတႄႉတႄႉ။ မိူဝ်ႈဢဝ်လွင်ႈၼႆႉၵႂႃႇတၢင်ႇလၢတ်ႈၼႂ်းလုမ်းၵေႃႈ ၸဝ်ႈၼႃႈတီႈၶဝ်ဢမ်ႇသႂ်ႇၸႂ်သင်သေ ပၼ်လွင်ႈမၼ်းယဵၼ်ႁၢႆၵႂႃႇ။ လႄႈ ပၢင်လိူၵ်ႈတင်ႈဢၼ်တေထိုင်ၼႆႉၵေႃႈ တႃးမူးၼႆႉ မၼ်းတေသူင်ႇလုၵ်ႈမၼ်းၶဝ်ႈႁူမ်ႈထႅင်ႈဝႃႈၼႆ။ ၽႃႇရတၸင်ႇပၼ်တၢင်းႁၼ်ထိုင် ႁႂ်ႈရႃးမၼ သူင်ႇၸိုဝ်ႈၶဝ်ႈႁူမ်ႈပၢင်ၶေႉၶဵင်ႇ ၼႂ်းပၢင်လိူၵ်ႈတင်ႈပွၵ်ႈၼႆႉ လူၺ်ႈၽႃႇရတတေပဵၼ်ၵူၼ်းၸွႆႈၵမ်ႉထႅမ်။ ၵွပ်ႈပိူဝ်ႈဝႃႈ ရႃးမၼၼႆႉ မၼ်းပဵၼ်ၵူၼ်းၼႂ်းပိုၼ်ႉတီႈလႄႈ ပဵၼ်ၵူၼ်းၵေႃႉဢၼ်ႁူႉထိုင်ပၼ်ႁႃၵူႈၸိူဝ်ႉၵူႈလွင်ႈလႆႈလီတႄႉတႄႉ။ ဢမ်ႇမီးၽႂ်ဢၼ်တေၵိုင်ႇလႅပ်ႈထႅင်ႈယဝ်ႉၼႆ ၸင်ႇႁဵတ်းႁႂ်ႈလွင်ႈၼႆႉပဵၼ်ၶၢဝ်ႇယႂ်ႇ ဝႃႈမီးၵူၼ်းထမ်ႇမတႃႇၶဝ်ႈႁူမ်ႈပၢင်ၶေႉၶဵင်ႇပၢင်လိူၵ်ႈတင်ႈ ဢၼ်ၶေႉၶဵင်ႇၵၼ်တင်းၵူၼ်းၼႂ်းၸုမ်းၾၢႆႇလူင်ပွင်ၸိုင်ႈလႄႈ ၵူၼ်းၵေႃႉဢၼ်ၵမ်ႉထႅမ်ၶဝ်ၵေႃႈ ပဵၼ်ၽႃႇရတၵူၺ်းၼင်ႇၵဝ်ႇ။ ၵၢၼ်တီႈၽႃႇရတႁဵတ်းၸိူင်ႉၼင်ႇၼၼ် မၼ်းပဵၼ်ၵၢၼ်ၶေႉၶဵင်ႇၵၼ်တင်းၸုမ်းပႃႇတီႇတူဝ်ၵဝ်ႇၶိုၼ်း။ ထိုင်တီႈႁဵတ်းႁႂ်ႈတႃးမူးဢမ်ႇႁၢၼ်ႉၸႂ်သေ ၸင်ႇဢွၵ်ႇၶၢဝ်းတၢင်းမႃးႁူပ်ႉထူပ်းၼႃးၼႃးၸီး ပိူဝ်ႈတႃႇယွၼ်းတၢင်းၸွႆႈထႅမ်။ ၼႃးၼႃးၸီးၸင်ႇလဝ်ႈလွင်ႈမိူဝ်ႈပူၼ်ႉမႃးပၼ်ၶဝ်ထွမ်ႇ။ မၼ်းၵေႃႈပဵၼ်လွင်ႈၶွင်တႃးမူး ဢၼ်ယၢမ်ႈၽဝ်လူတ်ႉ ၽဝ်ႁိူၼ်း ၽဝ်ၵႃးၶွင်ၽူႈၶေႉၶဵင်ႇမၼ်း။ ထိုင်တီႈပေႃးတၢႆယဝ်ႉ မၼ်းၸင်ႇဢဝ်ဢွင်ႇပေႉပၢင်လိူၵ်ႈတင်ႈမႃး ၸင်ႇႁဵတ်းႁႂ်ႈတႃးမူးယိၼ်းႁူႉဝႃႈ ၼႃးၼႃးၸီးၼႆႉ ၶဝ်ႈဝႃႈတီႈပွင်ႇမၼ်းၸိူင်ႉႁိုဝ်။ သိုပ်ႇသေၼၼ်ႉဢမ်ႇႁိုင် ရႃးမၼလႄႈၵူၼ်းၼႂ်းၸုမ်း လႆႈထုၵ်ႇႁဵတ်းႁၢႆႉ ထိုင်တီႈပေႃးလႆႈမၢတ်ႇၸဵပ်းလႄႈ လူႉတၢႆၵႂႃႇလၢႆၵေႃႉ ႁဵတ်းႁႂ်ႈၵူၼ်းၼႂ်းၸုမ်းမီးလွင်ႈယိၼ်းၵူဝ်သေ ၸင်ႇလၢတ်ႈႁႂ်ႈရႃးမၼထွၼ်တူဝ်သေ သူၵေႃႈပဵၼ်ၵူၼ်းသုတ်းၸၼ်ႉလိၵ်ႈသုင် ႁႂ်ႈၵႂႃႇႁႃႁဵတ်းၵၢၼ်လီလီလႃႈ လီလိူဝ်သေတေမႃးတေႃႇသူႈတႃႇႁဝ်းဢိူဝ်ႈၼႆ။ ၵူၺ်းၵႃႈ ရႃးမၼၼႆႉၵေႃႈ ဢမ်ႇယွမ်းၵၢၼ်ႉ ယိုၼ်ယၼ်ဝႃႈ တေတေႃႇသူႈတႃႇမႄႈလႄႈပီႈၼွင်ႉၵူၼ်းဝၢၼ်ႈၵူႈၵေႃႉ ႁႂ်ႈထိုင်တီႈသုတ်းၼႆ။ မိူဝ်ႈၽႃႇရတႁူႉလွင်ႈၼႆႉယဝ်ႉၼၼ်ႉ ၸင်ႇသင်ႇႁႂ်ႈမုၵ်ႉထႃႇ ဢွၼ်ဢဝ်လုၵ်ႈၼွင်ႉလၢႆလၢႆၵေႃႉသေ ၵႂႃႇဢဝ်လွင်ႈႁူမ်ႇလူမ်ႈပၼ်ရမၼ 24 ၸူဝ်ႈမူင်း။ မီးၶိုၼ်းၼိုင်ႈ ၽွင်းမိူဝ်ႈရမၼတိုၵ်ႉၼွၼ်းလပ်းယူႇၼၼ်ႉ ၸင်ႇမီးၸုမ်းလႃးမူး ၸၢမ်ႇမႃးႁဵတ်းႁၢႆႉရမၼ ၵူၺ်းၵႃႈ ယွၼ်ႉပိူဝ်ႈၽႃႇရတသင်ႇဢဝ်လွင်ႈႁူမ်ႇလူမ်ႈပၼ်ဝႆႉလႄႈ ၸုမ်းၶဝ်ၸင်ႇဢမ်ႇၸၢင်ႈႁဵတ်းႁၢႆႉရမၼလႆႈ လႄႈရမၼၼႆႉ မၼ်းယင်းတိုၵ်ႉၼွၼ်းလပ်းယူႇ မၼ်းၵေႃႈဢမ်ႇႁူႉတူဝ်သင်။ ၾၢႆႇတၢင်းလႃးမူး မိူဝ်ႈမၼ်းႁူႉဝႃႈ မီးၵူၼ်းဢဝ်လွင်ႈႁူမ်ႇလူမ်ႈပၼ်ရမၼၼႆၼၼ်ႉ မၼ်းၸင်ႇၸႂ်ႉဢမ်းၼၢတ်ႈသေ ဢွၵ်ႇၶေႃႈၸီႉသင်ႇႁႂ်ႈယႄးတမ်ႇရူတ်ႇ ၺွပ်းဢဝ်တူဝ်မၼ်းၵႂႃႇၶႃႈႁႅမ်တၢႆပႅတ်ႈသေ ၸုမ်းတမ်ႇရူတ်ႇၶဝ်ၵေႃႈ ယွၼ်ႉၵူဝ်ႁႄဢမ်းၼၢတ်ႈၶွင်လႃးမူးလႄႈ ၸင်ႇၶၢမ်ႇၸိုဝ်ႈသဵင်လူႉသေ ႁဵတ်းလွင်ႈမိူၵ်ႈလိူင်ႇ ၸင်ႇလႆႈၵႂႃႇၺွပ်းဢဝ်တူဝ်ရမၼထိုင်တီႈႁိူၼ်း။ ယၢမ်းၼင်ႇၼၼ် ၽႃႇရတၵေႃႈ လႆႈၶီႇႁႄႇလီႇၶွပ်ႉတႃႇမႃးႁႄႉႁၢမ်ႈဝႆႉလႆႈတၼ်း။ ၶဝ်ၸင်ႇသွၼ်ႉၽႅၼ်ၵၢၼ် ႁႂ်ႈတမ်ႇရူတ်ႇၶဝ် ဢဝ်တူဝ်ရမၼၵႂႃႇသူင်ႇပၼ်လႃးမူး။ ရမၼၼႆႉ မၼ်းၵေႃႈတိုၼ်းဝႃႈ ဢမ်ႇမီးလွင်ႈၵူဝ်ႁႄသင် သမ်ႉဝႃႈတေယူႇဝႆႉၼႂ်းႁၢင်ႈၶွင်ၵူၼ်းမိူၵ်ႈ လႄႈ ၽႃႇရတၵေႃႈ ယူႇဝႆႉတီႈၼၼ်ႈၸွမ်း။ ၶဝ်လႆႈလႃႇလႄႈ လွၵ်ႇငိုတ်ႈလႃးမူး။ မိူဝ်ႈၶဝ်လၢတ်ႈယဝ်ႉ ၶဝ်ၵေႃႈတေဢၢင်ႈပွၵ်ႈ။ လႃးမူးၸင်ႇလၢတ်ႈဢွၵ်ႇမႃးဝႃႈ သမ်ႉဝႃႈမႂ်းတေလွတ်ႈၼႂ်းပိုၼ်ႉတီႈၵဝ်ၵႂႃႇလႆႈ ယွၼ်ႉပိူဝ်ႈမႂ်းပဵၼ်ၵူၼ်းလူင်ၵႃႈၼၼ်ႉၵူၺ်းသေ ဝႃႈၼႆသေ ၸင်ႇႁဵတ်းႁႂ်ႈၽႃႇရတဝၢႆႇပွၵ်ႈၶိုၼ်းမႃး ယဝ်ႉလၢတ်ႈဝႃႈ ပေႃးၼၼ်ၵေႃႈ ႁဝ်းတေသင်ႇသွၼ်ပၼ်ၸုမ်းသူသေဢိတ်းၼိုင်ႈၵႂႃႇၼႆ။ လုၵ်ႈၼွင်ႉၶွင်ၽႃႇရတ ၸင်ႇလႆႈႁၢမ်ႈၶဝ်ဝႆႉ။ လႃးမူးၵေႃႈ လၢတ်ႈယွင်ႈတေႃးသၽႃႇရတသေ သိုပ်ႇၼၼ်ႉ လုၵ်ႈၼွင်ႉလႃးမူးၵေႃႈ ဢဝ်တင်းမိတ်ႈတင်းၶွၼ်ႉသေ ၶဝ်ႈမႃးတႃႇၸတ်းၵၢၼ်ၶဝ်။ ၵူၺ်းၵႃႈ သမ်ႉထုၵ်ႇၽႃႇရတၸတ်းၵၢၼ်ပၼ်ၶဝ် လူၺ်ႈငၢႆႈငၢမ်း တေႃႇပေႃးႁဵတ်းႁႂ်ႈလႃးမူးယွမ်းၵၢၼ်ႉ။ လႃးမူးၵေႃႈ ၸင်ႇယွမ်းၵၢၼ်ႉသေ ပၼ်ၵႂၢမ်းမၼ်ႈၵႅၼ်ႇဝႃႈ ၶဝ်တေၶဝ်ႈၶေႉၶဵင်ႇပၢင်လိူၵ်ႈတင်ႈ ႁႂ်ႈပဵၼ်ၵႂႃႇလူၺ်ႈလွင်ႈၸိုၼ်ႈၸၢင်ႇ လႄႈ ၶဝ်တေယွမ်းႁဵတ်းၸွမ်းၼင်ႇၵႂၢမ်းၽႃႇရတ ၵူႈၸိူဝ်ႉၵူႈလွင်ႈၼႆယူႇ။ ဝၢႆးသေၸတ်းၵၢၼ်လွင်ႈလႃးမူးယဝ်ႉ ၽႃႇရတၵေႃႈ တေဢၢင်ႈပွၵ်ႈ ၵူၺ်းၵႃႈ ၾႃႉၾူၼ်ဢမ်ႇၶႅမ်ႉလႅပ်ႈလႄႈ ဢမ်ႇသၢင်ႇထုၵ်ႇတႃႇၶီႇႁိူဝ်းမိၼ်ပွၵ်ႈ။ ၶဝ်ၸင်ႇလႆႈၶၢင်ႉၶိုၼ်းတီႈၼၼ်ႈ။ ၶဝ်လႆႈၵႂႃႇလိုဝ်ႈသဝ်းတီႈႁူင်းႁဵၼ်းတီႈၼိုင်ႈ။ ၶဝ်ဢမ်ႇလႆႈၸႂ်ႉသဵၼ်ႈသၢႆသင် တႃႇႁႂ်ႈလုၵ်ႈၼွင်ႉႁႃတီႈၼွၼ်းလီလီပၼ်။ မိူဝ်ႈၸၢဝ်းဝၢၼ်ႈၶဝ်ႁူႉဝႃႈ ၵူၼ်းလူင်မႃးလိုဝ်ႈတီႈႁူင်းႁဵၼ်းၶဝ်ၼႆ ၶဝ်ၸင်ႇဢွၼ်ၵၼ်မႃးႁပ်ႉတွၼ်ႈလႄႈ ယိၼ်းၸူမ်းၶွပ်ႈၸႂ်ထိုင်ၽႃႇရတ တီႈဢၼ်မႃးၸွႆႈႁႂ်ႈၵူၼ်းမိူၵ်ႈႁၢႆၵႂႃႇပႅတ်ႈ။ ၼႂ်းၶမ်ႈၶိုၼ်းၼၼ်ႉ တီႈၼႂ်းမူႇဝၢၼ်ႈ မီးပၢင်ပွႆးမူၼ်ႈသိူဝ်းလႄႈ ၸၢဝ်းဝၢၼ်ႈၸင်ႇၽိတ်ႈမွၵ်ႇဢဝ်ၽႃႇရတ ၵႂႃႇၶဝ်ႈႁူမ်ႈပၢင်ပွႆး။ ၽႃႇရတၵေႃႈ လႆႈၵႂႃႇၶဝ်ႈႁူမ်ႈပၢင်ပွႆး ၵႃႈၸွမ်းၸၢဝ်းဝၢၼ်ႈ မူၼ်ႈသိူဝ်းၸွမ်းၸၢဝ်းဝၢၼ်ႈ။ သိုပ်ႇသေၼၼ်ႉၵေႃႈ လႆႈၼင်ႈၵိၼ်ၶဝ်ႈႁူမ်ႈမူႇၸွမ်းၵူၼ်းဝၢၼ်ႈ လူၺ်ႈတီႈဢမ်ႇဝႆႉမႃႇၼၸၼ်ႉထၢၼ်ႈသင်။ သိုပ်ႇမႃး ပၢင်လိူၵ်ႈတင်ႈၵေႃႈ ယဝ်ႉတူဝ်ႈၵႂႃႇလူၺ်ႈ ရမၼ ပဵၼ်ၽူႈလႆႈလွင်ႈဢွင်ႇပေႉၵႂႃႇ။ လွင်ႈတိုၼ်ႇတဵၼ်ႈလႄႈ လွင်ႈၵၢၼ်မိူင်း လႅၵ်ႈလၢႆႈၵႂႃႇၼႂ်းတၢင်းတီႈလီ။ မိူဝ်ႈပေႃႈၶွင်ဝႃႇသူႉ လႆႈႁၼ်ၶၢဝ်ႇၼႆႉယဝ်ႉၼၼ်ႉ ၶဝ်ၸင်ႇမၼ်ႈၸႂ်ဝႃႈ ၵူၼ်းလူင်ၵေႃႉၼႆႉ ပဵၼ်ၵူၼ်းၵေႃႉတီႈဢၼ်ဢမ်ႇမိူၼ်ပိူၼ်ႈ။ ၶဝ်ယုၵ်ႉယွင်ႈၽႃႇရတ ႁႂ်ႈဝႃႇသူႉလႆႈငိၼ်း ၸင်ႇႁဵတ်းႁႂ်ႈမၼ်းၼၢင်း မီးလွင်ႈၸူမ်းသိူဝ်းၸႂ်တႄႉတႄႉ။ တတ်းၸိူင်းမႃးတီႈ ၼႃးၼႃးၸီး မိူဝ်ႈမၼ်းလႄႈၵူၼ်းၼႂ်းၸုမ်း ဢမ်ႇၸၢင်ႈၵုမ်းၵမ်ၽႃႇရတလႆႈ မိူၼ်ၼင်ႇတီႈဢၼ်ၶဝ်ဢၢၼ်းဝႆႉ ၶဝ်ၵေႃႈၸင်ႇမီးလွင်ႈၵူဝ်ႁႄ တွၼ်ႈတႃႇဢၼႃႇၵၢတ်ႈၸဝ်ႈၵဝ်ႇ ယွၼ်ႉဢမ်ႇႁူႉဝႃႈ ၽႃႇရတၼႆႉ တေလႅၵ်ႈလၢႆႈလွင်ႈသင်ထႅင်ႈ။ ၽႃႇရတၵေႃႈ လႆႈၶတ်းၸႂ်ႁဵတ်းၵၢၼ်တႃႇပီႈၼွင်ႉၵူၼ်းမိူင်းတႄႉတႄႉဝႃႈဝႃႈ။ ၶဝ်လႆႈၵႂႃႇလူင်းပိုၼ်ႉတီႈ တီႈမူႇဝၢၼ်ႈတီႈၼိုင်ႈ လႄႈ လႆႈတုင်းထွမ်ႇဢဝ်ထိုင်ပၼ်ႁႃၶွင်ၼႂ်းမူႇဝၢၼ်ႈ။ မူႇဝၢၼ်ႈၼႆႉ ၶဝ်လႆႈထူပ်းပၼ်ႁႃလွင်ႈၵၢင်ၶမ်ႈၵၢင်ၶိုၼ်း ယွၼ်ႉၸိူဝ်းၶဝ်ၵႆႉပဵၼ်တၢင်းပဵၼ် တေၵႂႃႇႁူင်းယႃၵေႃႈ ယၢပ်ႇၵိၼ်းၼႃႇ တေၵႂႃႇတီႈသေၶၢၼ်းၼႂ်းမူႇဝၢၼ်ႈၵေႃႈ မေႃယႃသမ်ႉဢမ်ႇယူႇ ယွၼ်ႉပိူဝ်ႈၶဝ်ၵႂႃႇႁပ်ႉတၢင်းၼွၵ်ႈ။ ၽႃႇရတၸင်ႇသင်ႇႁွင်ႉဢဝ်မေႃယႃ ဢၼ်တူၵ်းပုၼ်ႈၽွၼ်းၼႂ်းဝၢၼ်ႈၼႆႉ မႃးႁႃၶဝ်ၵမ်းလဵဝ်။ ၶဝ်ၸင်ႇလိုပ်ႈမေႃယႃဢွၵ်ႇသေ လႄႈ သင်ႇႁႂ်ႈသိုပ်ႇတူၺ်းထႅင်ႈဝႃႈ ၽူႈလႂ်ၽႂ် မီးသုၼ်ႇၵဵဝ်ႇၶွင်ႈၵပ်းၵၢႆႇၵၼ်တင်းမေႃယႃ ႁႂ်ႈၺွပ်းမႃးႁပ်ႉတူဝ်ႈတၢမ်ႇသဵင်ႈသဵင်ႈ ဝႃႈၼႆ။ ၸၢဝ်းဝၢၼ်ႈၶဝ်ၵေႃႈ ပဵၼ်ဢၼ်ႁၢၼ်ႉၸႂ်ၽႂ်မၼ်းလႄႈ ယိၼ်းၸူမ်းၶွပ်ႈၸႂ်ထိုင်ၽႃႇရတတႄႉတႄႉ။ သိုပ်ႇသေၼၼ်ႉ ၶဝ်ၵေႃႈလႆႈသိုပ်ႇလူင်းပိုၼ်ႉတီႈထႅင်ႈလၢႆလၢႆဝၢၼ်ႈ လႄႈ ဢဝ်ပၼ်ႁႃၸိူဝ်းထူပ်းၺႃးၸိူဝ်းၼၼ်ႉ မႃးတၢင်ႇလၢတ်ႈတီႈၼႂ်းသၽႃး။ ၶဝ်လႆႈလၢတ်ႈသပ်းလႅင်းၼႄတီႈၼႂ်းသၽႃး ထိုင်ပၼ်ႁႃၵဵဝ်ႇလူၺ်ႈလၢႆလၢႆမူႇဝၢၼ်ႈ တီႈထူပ်းၺႃးပၼ်ႁႃဢမ်ႇမိူၼ်ၵၼ်။ မၼ်းယၢပ်ႇၼႃႇ တႃႇတေႁႂ်ႈသုၼ်ႇၵၢင်ၼိုင်ႈဢၼ်ၵူၺ်းသေ ၶဝ်ႈၵႂႃႇၸွႆႈၵႄႈပၼ်ႁႃတီႈၼႂ်းမူႇဝၢၼ်ႈ ယွၼ်ႉပိူဝ်ႈမူႇဝၢၼ်ႈမီးပဵၼ်မိုၼ်ႇပဵၼ်သႅၼ် ၵွပ်ႈၼၼ်လႄႈ ထုၵ်ႇလီၽႄႈတိုၼ်းဢမ်းၼၢတ်ႈပၼ်တီႈၵူၼ်းၼႂ်းမူႇဝၢၼ်ႈ ႁႂ်ႈလႆႈဢုပ်ႉပိူင်ႇလႄႈ ၸွႆႈလိူဝ်တူဝ်ၵဝ်ႇလႆႈ လူၺ်ႈတီႈတၢင်းငဝ်ႈငုၼ်းသုၼ်ႇၵၢင် ၸွႆႈပၼ်ၼႂ်းလွင်ႈၶွင်ငိုၼ်းၵမ်ႉထႅမ်ပၼ်ၵွၼ်ႈၼိုင်ႈသေ တႃႇႁႂ်ႈၶဝ်လႆႈၵႄႈပၼ်ႁႃမၼ်း မႅၼ်ႈၸွမ်းလွင်ႈတၢင်းမၼ်းလႄႈ ၵႄႈလႆႈၼႂ်းၶၢဝ်းယၢမ်းဢၼ်ပွတ်း။ ၼႄႉၼွၼ်းဝႃႈ ၸိူဝ်းလဵၼ်ႈၵၢၼ်မိူင်း ဢၼ်ႁၼ်ပုၼ်ႈသုၼ်ႇတူဝ်လၢႆလၢႆၵေႃႈ ဢမ်ႇႁၼ်လီၸွမ်း လႄႈ သၢၼ်ၶတ်းလွင်ႈၼႆႉ ၵွပ်ႈပိူဝ်ႈဝႃႈ ပေႃးႁဵတ်းၼႆ ၶဝ်တေလၵ်ႉၵိၼ်လႆႈယၢပ်ႇၼႃႇ။ ၶဝ်ၸင်ႇပၼ်ၶေႃႈဢၢင်ႈဝႃႈ ပေႃးႁဵတ်းၸိူင်ႉၼႆယဝ်ႉ ၵူၼ်းၸိူင်ႉၼင်ႇသူသမ်ႉ တေႁဵတ်းသင်ၵူၺ်းလႃႇ လႄႈ တေလႆႈၽွၼ်းလီသင်လႃႇ ဝႃႈၼႆ။ ၽႃႇရတႃႉ ၸင်ႇမွၵ်ႇလၢတ်ႈဝႃႈ ၵၢၼ်သၢင်ႈမူႇၸုမ်း တီႈဢၼ်ဢမ်ႇလူဝ်ႇၽူႈၼမ်း မၼ်းပဵၼ်ပုၼ်ႈၽွၼ်းၶွင်ၽူႈၼမ်း။ ၽႅၼ်ၵၢၼ်ၽႄႈတိုၼ်းဢမ်ႇၼၢတ်ႈ ၶဝ်ႈၸူးၼႂ်းၵူႈပိုၼ်ႉတီႈၶွင်ၽႃႇရတႃႉ လႆႈဢွၵ်ႇမႃးပဵၼ်ၶၢဝ်ႇ ႁဵတ်းႁႂ်ႈပီႈၼွင်ႉၵူၼ်းမိူင်း သူၼ်ၸႂ်ၼႂ်းလွင်ႈၼႆႉသေ ပဵၼ်ဢၼ်ႁၼ်လီၸွမ်းတႄႉတႄႉ။ ပူႇၵႄႇၵူႈဝၢၼ်ႈဝၢၼ်ႈ ၸင်ႇႁွင်ႉဢဝ်လုၵ်ႈဝၢၼ်ႈ ၶိုၼ်ႈႁဵတ်းပၢင်ၵုမ်သေ သပ်းလႅင်းၼႄလွင်ႈၽွၼ်းလီ ဢၼ်ၶဝ်တေလႆႈႁပ်ႉၼႂ်းလွင်ႈၼႆႉ။ ၽၢႆႇတၢင်းၽူႈလဵၼ်ႈၵၢၼ်မိူင်း မိူၵ်ႈလိူင်ႇၸိူဝ်းၼၼ်ႉၵေႃႈ လႆႈမႃးယွၼ်းတၢင်းႁၼ်ထိုင်တီႈၼႃးၼႃးၸီး။ ၼႃးၼႃးၸီး ၸင်ႇလၢတ်ႈဝႃႈ မိူဝ်ႈလဵဝ်ၼႆႉ ႁဝ်းယင်းႁဵတ်းသင်တီႈၽႃႇရတႃႉ ဢမ်ႇပႆႇလႆႈ၊ ၵူၺ်းၵႃႈ တိုၼ်းတေမီးဝၼ်းမၼ်းယူႇ ဝႃႈၼႆ။ မီးဝၼ်းၼိုင်ႈ ၽႃႇရတႃႉ လႆႈဢွၼ်ဢဝ်ဝႃႇသု မႃးၼင်ႈလဵၼ်ႈ တေႃႇပေႃးမိုတ်ႈၶမ်ႈ။ မိူဝ်ႈဝႃႇသုတေဢၢင်ႈပွၵ်ႈၼၼ်ႉ ၽႃႇရတႃႉ ၸင်ႇလၢတ်ႈဝႃႈ ႁႂ်ႈယူႇၸွမ်းၶဝ်ၵႂႃႇထႅင်ႈ လႄႈ ယူႇၵႂႃႇတေႃႇၸူဝ်ႈသုတ်းပၢၼ် ဝႃႈၼႆ။ သိုပ်ႇမႃး မိူဝ်ႈၼႃးၼႃးၸီး လႆႈႁူႉဝႃႈ ၽႃႇရတႃႉ တိုၵ်ႉပဵၼ်ၸူႉၵၼ်တင်းသၢဝ်ဝႆႉၵေႃႉၼိုင်ႈ မၼ်းၸင်ႇဢဝ်လွင်ႈၼႆႉ မႃးသႂ်ႇမီႇသႂ်ႇၵီးမၼ်းသေ လၢတ်ႈၵႂႃႇၽၢႆႇတၢင်းတီႈလူႉသုမ်း ဢမ်ႇမီးလွင်ႈတႄႉ။ ၶၢဝ်ႇၼႆႉၵေႃႈ လႆႈၽႄႈလၢမ်းဢွၵ်ႇၵႂႃႇၽႂ်းတႄႉတႄႉ လႄႈ ယင်းမီးၵူၼ်းသူၼ်ၸႂ်ၶၢဝ်ႇႁူဝ်ၼႆႉတႄႉတႄႉဝႃႈဝႃႈ။ ၵူၼ်းမိူင်းမၢင်ၵေႃႉၵေႃႈ လႆႈတၢင်ႇတၢင်းၽိတ်း ထိုင်လွင်ႈဢၼ်ဢမ်ႇသၢင်ႇထုၵ်ႇၶွင်ၽႃႇရတႃႉ။ မိူဝ်ႈပေႃႈၶွင်ဝႃႇသု လႆႈႁၼ်ၶၢဝ်ႇၼႆႉၼၼ်ႉ မၼ်းၵေႃႈယွမ်းႁပ်ႉဢမ်ႇလႆႈ လႄႈ ဝႃႇသုၵေႃႈ ပဵၼ်ဢၼ်လႆႈတိူဝ်ႉၸႂ်တႄႉတႄႉ။ လိူဝ်သေလၢတ်ႈတၢင်ႇတၢင်းၽိတ်း တီႈၼိူဝ်ၽႃႇရတႃႉယဝ်ႉ ယင်းလၢတ်ႈထိုင်ဝႃႇသုထႅင်ႈဝႃႈ မၼ်းၼၢင်းၼႆႉ ပဵၼ်ၵူၼ်းၸႂ်ငၢႆႈ ႁၼ်ဝႃႈၽူႈၸၢႆးပဵၼ်ၵူၼ်းလူင်ၼႆသေ ဢမ်ႇဝူၼ်ႉထိုင်လွင်ႈၾိင်ႈငႄႈၾိင်ႈထုင်းသင်ယဝ်ႉၼႆ။ မိူဝ်ႈပေႃႈမၼ်းၼၢင်းႁၼ်ၸိူင်ႉၼင်ႇၼၼ် ၸင်ႇတႅပ်းတတ်းသဵၼ်ႈၸႂ် ဢွၵ်ႇပႅတ်ႈၵၢၼ်သေ တေဢွၼ်ဢဝ်တင်းဝႃႇသု ပၢႆႈၵႂႃႇယူႇတီႈဝၢၼ်ႈၼွၵ်ႈ လႄႈ ၽႃႇရတႃႉၵေႃႈ လႆႈတႅပ်းတတ်းသဵၼ်ႈၸႂ် ဢွၵ်ႇၵၢၼ်ပႅတ်ႈ။ သိုပ်ႇမႃး ၼႃးၼႃးၸီးၵေႃႈ ၸင်ႇလႆႈၶိုၼ်ႈပဵၼ်ၵူၼ်းလူင်။ ၽႃႇရတႃႉ ဝၢႆးသေ ယွၼ်းဢွၵ်ႇပႅတ်ႈၸၼ်ႉတမ်ႇၼႅင်ႇၵူၼ်းလူင်ယဝ်ႉ ၶဝ်ၸင်ႇၶတ်းၸႂ်ၵပ်းသိုပ်ႇႁႃဝႃႇသု။ ၸင်ႇလႆႈႁူႉဝႃႈ ဝႃႇသုလႄႈပေႃႈမၼ်းၼၢင်း တေပၢႆႈၵႂႃႇဝၢၼ်ႈၼွၵ်ႈၼႆသေ ၽႃႇရတႃႉ ၸင်ႇၸွမ်းမႃးတီႈတႃႈလူတ်ႉၾႆး ၸင်ႇလႆႈထူပ်းႁၼ်ပေႃႈၶွင်ဝႃႇသု။ ၽႃႇရတႃႉ ၸင်ႇလႆႈတုၵ်းယွၼ်းႁႂ်ႈပေႃႈဝႃႇသု ၶႂၢင်းပၼ်ႁႂ်ႈၶဝ်လႄႈဝႃႇသု လႆႈၵူပ်ႉၵူႈၵၼ်။ ၵူၺ်းၵႃႈ ၵေႃႉပဵၼ်ပေႃႈၵေႃႈ ဢမ်ႇၶႂၢင်းပၼ် ၵွပ်ႈပိူဝ်ႈဢမ်ႇၶႂ်ႈႁႂ်ႈလုၵ်ႈယိင်း ထုၵ်ႇပိူၼ်ႈတူၺ်းႁၼ်ဝႃႈ ပဵၼ်ၵူၼ်းဢမ်ႇလီ။ သိုပ်ႇသေၼၼ်ႉ ၽႃႇရတႃႉၵေႃႈ ဢၢင်ႈပွၵ်ႈမိူဝ်းၶိုၼ်းမိူင်းလၼ်ႇတၼ်ႇ။ ၵူၺ်းၵႃႈ ၵေႃႉပဵၼ်မႄႈၼႃႉလႄႈ လုၵ်ႈၼွင်ႉၸမ်ၸႂ်ၶဝ် ၶတ်းၸႂ်လၢတ်ႈႁႂ်ႈၽႃႇရတႃႉ လႅၵ်ႈလၢႆႈၸႂ်။ ၶဝ်လၢတ်ႈဝႃႈ ၸဵမ်မိူဝ်ႈၸဝ်ႈမႃးတီႈၼႆႈ လၢႆၸိူဝ်းလၢႆလွင်ႈၵေႃႈ လႆႈလႅၵ်ႈလၢႆႈၵႂႃႇ ၼႂ်းတၢင်းတီႈလီၶိုၼ်ႈ လႄႈ တီႈမိူင်းႁဝ်းၼႆႉၵေႃႈ ၶႂ်ႈလႆႈၵူၼ်းမိူၼ်ၸိူင်ႉၼင်ႇ ၽႃႇရတႃႉ မႃးပဵၼ်ၽူႈဢွၼ်ႁူဝ်တႄႉတႄႉဝႃႈဝႃႈ ဝႃႈၼႆ။ ၸင်ႇႁဵတ်းႁႂ်ႈၽႃႇရတႃႉ လႅၵ်ႈလၢႆႈၸႂ်သေ လႆႈၶဵၼ်းၵၼ်တင်းၽူႈသိုဝ်ႇၶၢဝ်ႇ တႃႇပိုၼ်ၽၢဝ်ႇလွင်ႈဢၼ်ပဵၼ်တႄႉ ၵူႈၸိူဝ်းၵူႈလွင်ႈ။ ၶဝ်လႆႈလၢတ်ႈပိုၼ်ၽၢဝ်ႇထိုင်လွင်ႈဢၼ်ၶဝ်လႆႈႁဵတ်းသၢင်ႈမႃး ၼႂ်းၶၢဝ်းတၢင်း 8 လိူၼ်။ ဢမ်ႇဝႃႈတေပဵၼ်ပၼ်ႁႃလွင်ႈၵၢၼ်ၸႂ်ႉသဵၼ်ႈတႃႈသၢႆတၢင်း၊ ဢမ်ႇဝႃႈတေပဵၼ်ပၼ်ႁႃလွင်ႈႁူင်းႁဵၼ်းလူင်ပွင်ၸိုင်ႈ၊ ပၼ်ႁႃလွင်ႈလၵ်ႉၵိၼ်ငိုၼ်းၼႂ်းလူင်၊ ပၼ်ႁႃလွင်ႈတုၵ်ႉၶယၢတ်ႇၵိၼ်းၶွင်ၸၢဝ်းဝၢၼ်ႈ လႄႈ ပၼ်ႁႃထႅင်ႈလၢႆလၢႆၸိူဝ်းလၢႆလၢႆလွင်ႈ လႄႈ ပၼ်ႁႃတင်းမူတ်းတင်းသဵင်ႈၼႆႉ ၽႃႇရတႃႉၵေႃႈ လႆႈဢဝ်ၼမ်ႉၵတ်ႉၸဝ်ႈၵဝ်ႇ ၸတ်းၵၢၼ်ထိုင်တီႈပေႃးၶႅမ်ႉလႅပ်ႈမႃး။ ၽႃႇရတႃႉ သိုပ်ႇလၢတ်ႈထႅင်ႈဝႃႈ ပေႃးၶဝ်လႆႈမီးဢမ်ႇၼၢတ်ႈ ၶိုၼ်ႈပဵၼ်ၵူၼ်းလူင်ထႅင်ႈ လႄႈ မီးၶၢဝ်းယၢမ်းႁဵတ်းၵၢၼ်ၼမ်သေၼႆႉထႅင်ႈၼႆလူး၊ ဝူၼ်ႉတူၺ်းၶႃႈလႄႈ ဝႃႈၸွင်ႇတေမီးလွင်ႈလႅၵ်ႈလၢႆႈလီၶိုၼ်ႈမႃးၼႆ။ လႄႈ ၽႃႇရတႃႉၵေႃႈ လၢတ်ႈထိုင်ဝႃႇသုဝႃႈ မၼ်းၼၢင်းၼႆႉ ပဵၼ်ၽူႈယိင်းထမ်ႇမတႃႇၵေႃႉၼိုင်ႈ တီႈၶဝ်ႁၵ်ႉလႄႈ ၶႂ်ႈၸႂ်ႉၸၢတ်ႈပၢၼ်ႁူမ်ႈၸွမ်း။ ၽႃႇရတႃႉ ၸင်ႇလႃႇၽူႈသိုဝ်ႇၶၢဝ်ႇၶဝ်ဝႃႈ ဢမ်ႇၵိုတ်းၽိတ်းလီဢၢႆသင်သေဢိတ်းႁႃႉ တီႈႁဵတ်းႁႂ်ႈၸၢတ်ႈပၢၼ်မၼ်းၼၢင်းလႆႈလူႉပင်း။ ၼပ်ႉတေႃႇတႅမ်ႈၶၢဝ်ႇၶိုၼ်ႈမႃး လူၺ်ႈဢမ်ႇႁူႉလွင်ႈတႄႉ။ ၵၢၼ်ပိုၼ်ၽၢဝ်ႇၶွင်ၽႃႇရတႃႉပွၵ်ႈၼႆႉ ႁဵတ်းႁႂ်ႈပီႈၼွင်ႉၵူၼ်းမိူင်းသူၼ်ၸႂ်တႄႉတႄႉ။ ဝႃႇသုလႄႈပေႃႈမၼ်းၼၢင်းၵေႃႈ တူၺ်းၶၢဝ်ႇႁူဝ်ၼႆႉဝႆႉ။ လွင်ႈဢၼ်ၽႃႇရတႃႉဢွၵ်ႇမႃးပိုၼ်ၽၢဝ်ႇ ၸင်ႇႁဵတ်းႁႂ်ႈပီႈၼွင်ႉၵူၼ်းမိူင်းဝူၼ်ႉလႆႈဝႃႈ ၵူၼ်းၸိူင်ႉၼင်ႇၽႃႇရတႃႉၼႆႉယဝ်ႉ ပဵၼ်ၵူၼ်းၵေႃႉတီႈဢၼ်ပီႈၼွင်ႉၵူၼ်းမိူင်းၶႂ်ႈလႆႈမႃးပဵၼ်ၽူႈၼမ်းၶဝ်ၼႆ။ ၶဝ်ၸင်ႇလႆႈႁူမ်ႈတူဝ်ၵၼ်သေ ဢွၵ်ႇၵႂႃႇၼႄၵၢင်ၸႂ် တဵၵ်းတဵင်ၸိူဝ်းႁဵတ်းၵၢၼ်မိူင်းၸိူဝ်းၼၼ်ႉ။ ၸုမ်းၶဝ်လၢတ်ႈဝႃႈ ၶဝ်ၶႂ်ႈလိူၵ်ႈၽူႈၼမ်းႁင်းၵူၺ်းၶဝ် လႄႈ ၵေႃႉဢၼ်ၶဝ်လၢတ်ႈထိုင်ၼၼ်ႉတႄႉ ပဵၼ်ၽႃႇရတႃႉ။ ၸၢဝ်းဝၢၼ်ႈၶဝ်လၢတ်ႈဝႃႈ ပေႃးၵေႃႉတီႈဢၼ်ပဵၼ်တူဝ်တႅၼ်းၸၢဝ်းဝၢၼ်ႈႁဝ်း ဢမ်ႇႁၼ်လီၸွမ်းလႄႈ ဢမ်ႇၸွႆႈၵမ်ႉထႅမ် ပေႃးဝႃႈၼႆ တေဢမ်ႇႁႂ်ႈတူဝ်တႅၼ်းမူႇဝၢၼ်ႈၵေႃႉၼၼ်ႉ မႃးႁဵတ်းၵၢၼ်ၼႂ်းမူႇဝၢၼ်ႈထႅင်ႈ။ ယွၼ်ႉပိူဝ်ႈၸိူဝ်းပဵၼ်တူဝ်တႅၼ်းၸိူဝ်းၼၼ်ႉ မႆႈၸႂ်လွင်ႈၸၼ်ႉထၢၼ်ႈတမ်ႇၼႅင်ႇၶွင်တူဝ်ၵဝ်ႇၽႂ်မၼ်းလႄႈ ၸင်ႇၵႂႃႇတုၵ်းယွၼ်းႁႂ်ႈၼႃးၼႃးၸီး ဢၢပ်ႈၸၼ်ႉတမ်ႇၼႅင်ႇၵူၼ်းလူင် ပၼ်ၽႃႇရတႃႉၶိုၼ်းၽႂ်းၽႂ်းၼႆ။ ၸင်ႇႁဵတ်းႁႂ်ႈၼႃးၼႃးၸီး ၶၢႆၶီႈၼႃႈလႄႈ မၼ်းၵေႃႈပဵၼ်ဢၼ်ၸႂ်လမ်တႄႉတႄႉ။ သိုပ်ႇမႃး ဢႃႇရဝိၼ်း ၸင်ႇၶဝ်ႈမႃးႁူပ်ႉထူပ်းၽႃႇရတႃႉ ပိူဝ်ႈတႃႇတေယွမ်းၼွမ်းထိုင်လွင်ႈတၢင်းမိူဝ်ႈပူၼ်ႉမႃး တီႈဢၼ်ဢမ်ႇမီးၸႂ်ႁတ်းႁၢၼ် သိုပ်ႇလွင်ႈႁူင်းၵၢၼ်ၶွင်မႃးၼေႃးၼၼ်ႉ။ ထိုင်တီႈႁဵတ်းႁႂ်ႈ ၽႃႇရတ ပေႃးလႆႈလိူတ်ႇမႆႈ။ ဢႃႇရဝိၼ်း ၸင်ႇသိုပ်ႇလၢတ်ႈထႅင်ႈဝႃႈ ယွၼ်ႉၶဝ်လႆႈၼႅင်ၸႂ်လႄႈ ၸင်ႇလႆႈလၵ်ႉသိုပ်ႇတူၺ်းထႅင်ႈ။ လိုၼ်းသုတ်းယဝ်ႉ ၸင်ႇလႆႈႁူႉဝႃႈ မီးၽူႈသိုဝ်ႇၶၢဝ်ႇၵေႃႉၼိုင်ႈ ဢၼ်ႁူႉလႄႈမီးလၵ်းထၢၼ် ၵၢၼ်လၵ်ႉၵိၼ်ငိုၼ်းၼႂ်းလူင်။ လိူဝ်သေၼၼ်ႉ ယင်းလႆႈႁူႉထႅင်ႈဝႃႈ ၵၢၼ်တၢႆၶွင်ပေႃႈၽႃႇရတ ယၢမ်းၼၼ်ႉ မၼ်းမီးလွင်ႈငမ်းငဝ်းဝႆႉ။ ၽူႈသိုဝ်ႇၶၢဝ်ႇၵေႃႉၼႆႉ ယူႇဝႆႉတီႈၼႂ်းမူႇဝၢၼ်ႈႁၢင်ႇၵႆတီႈၼိုင်ႈ။ ၽႃႇရတလႄႈလုၵ်ႈၼွင်ႉမၼ်း မုၵ်ႉထႃႇ ၸင်ႇဢွၼ်ၵၼ်ဢွၵ်ႇၵႂႃႇႁႃၽူႈသိုဝ်ႇၶၢဝ်ႇၵေႃႉၼၼ်ႉၵမ်းလဵဝ်။ မိူဝ်ႈၽႃႇရတထူပ်းၽူႈသိုဝ်ႇၶၢဝ်ႇၵေႃႉၼၼ်ႉ ၽႃႇရတၸင်ႇထၢမ်ထိုင်လွင်ႈတၢင်းမိူဝ်ႈပူၼ်ႉမႃးၼၼ်ႉၵမ်းလဵဝ်။ မိူဝ်ႈၽူႈသိုဝ်ႇၶၢဝ်ႇလႆႈၶဝ်ႈၵႂႃႇထူပ်း ရႃႇၵဝ ဢမ်ႇႁိုင်သင်ၼၼ်ႉ ၶဝ်ၵေႃႈလႆႈတၢႆၵႂႃႇ လူၺ်ႈဢမ်ႇတၼ်းလႆႈတင်ႈတူဝ်။ ၽူႈသိုဝ်ႇၶၢဝ်ႇၵေႃႈလႆႈႁၢႆတူဝ်ၵႂႃႇ။ ၽူႈသိုဝ်ႇၶၢဝ်ႇလႆႈလၢတ်ႈၼႄဝႃႈ မိူဝ်ႈပူၼ်ႉမႃးၼၼ်ႉ ၶဝ်လႆႈၸွပ်ႇလွင်ႈငိုၼ်းၶမ်းၶွင်မႃးၼေႃး ဢၼ်မီးၼမ်ႁႅင်းလႄႈ ႁၼ်ၽိတ်းပိူင်ႈဝႆႉ ၸင်ႇလႆႈႁူႉဝႃႈ ၶဝ်လၵ်ႉၵိၼ်ငိုၼ်းၼႂ်းလူင်။ ၼႂ်းလွင်ႈၼႆႉ ၼႃးၼႃးၸီးၵေႃႈႁူႉႁၼ်လႄႈ မီးလွင်ႈၵပ်းၵၢႆႇၸွမ်း။ ၽူႈသိုဝ်ႇၶၢဝ်ႇၸင်ႇဢဝ်လွင်ႈၼႆႉၵႂႃႇတိူင်ႇပၢင်ႇ ရႃႇၵဝလႄႈ သူင်ႇယိုၼ်ႈလၵ်းထၢၼ်တင်းမူတ်းပၼ်ၶဝ်။ ဝၢႆးသေၼၼ်ႉ ရႃႇၵဝၵေႃႈတၢႆ ၸင်ႇႁဵတ်းႁႂ်ႈၽူႈသိုဝ်ႇၶၢဝ်ႇၵူဝ်သေ လၵ်ႉပၢႆႈမႃးယူႇတီႈမူႇဝၢၼ်ႈႁၢင်ႇၵႆ။ မိူဝ်ႈႁူႉဝႃႈ ၽႃႇရတပွၵ်ႈမႃး ၶဝ်ၸင်ႇႁၢင်ႈႁႅၼ်းလၵ်းထၢၼ်ဝႆႉပၼ် ၵွပ်ႈၶဝ်ႁူႉဝႃႈ ဝၼ်းၼိုင်ႈမႃး ၽႃႇရတတိုၼ်းတေမႃးႁႃၶဝ်ၼႆ။ မိူဝ်ႈၽူႈသိုဝ်ႇၶၢဝ်ႇမွပ်ႈလၵ်းထၢၼ်ပၼ်ၽႃႇရတယဝ်ႉ ၶဝ်ၵေႃႈၸင်ႇလႆႈပၢႆႈၵႂႃႇယူႇထႅင်ႈတီႈၼိုင်ႈ ၵွပ်ႈၶဝ်လၢမ်းႁူႉဝႃႈ ၼႃးၼႃးၸီးတိုၼ်းတေသူင်ႇၵူၼ်းမႃးၸွမ်းလင်ၶဝ်ဢမ်ႇႁၢင်ႉၼႆ။ လိုၼ်းသုတ်းၵေႃႈပဵၼ်ၼင်ႇၼၼ်တႄႉ။ ၽွင်းယၢမ်းၽႃႇရတတိုၵ်ႉတေပွၵ်ႈၶိုၼ်းၼၼ်ႉ ၸင်ႇမီးလုၵ်ႈၼွင်ႉၼႃးၼႃးၸီး ပႂ်ႉမူၵ်းယိုဝ်းၽႃႇရတၸွမ်းတၢင်း။ ၵူၺ်းၵႃႈၵၢမ်ႇလီတီႈမုၵ်ႉထႃႇၼႅတ်ႈၶဝ်ႈမႃးႁပ်ႉမၢၵ်ႇၵွင်ႈတႅၼ်း။ ၽႃႇရတၼႅတ်ႈဢွၼ်ဢဝ်မုၵ်ႉထႃႇၵႂႃႇယူတ်းယႃတီႈႁူင်းယႃ။ ၵူၼ်းႁၢႆႉၵေႃႈတိုၵ်ႉၸွမ်းမႃး ၽႃႇရတၸင်ႇၶီႇၵႃးႁူင်းယႃသေဢွၵ်ႇမႃး။ ၵူၺ်းၵႃႈ ၶဝ်ဢမ်ႇလႆႈပၢႆႈ။ ဝၢႆးသေႁေႃႈၵႂႃႇဢမ်ႇႁိုင် ၶဝ်ၸင်ႇၵိုတ်းလူတ်ႉသေလူင်းလူတ်ႉမႃး ဢဝ်ၶွၼ်ႉလဵၵ်းမႃးထုပ်ႉပၼ်ၵႃးၵူၼ်းမိူၵ်ႈၶဝ် ၵူၼ်ႈမၼ်းပေႃးယုၵ်ႉ။ ၵမ်းၼၼ်ႉၵေႃႈ သိုပ်ႇၸတ်းၵၢၼ်ၵူၼ်းႁၢႆႉၵေႃႉၼိုင်ႈယဝ်ႉၵေႃႉၼိုင်ႈ ထိုင်တီႈပေႃးသဵင်ႈၵႂႃႇ။ ၵမ်းၼၼ်ႉ ၽႃႇရတၸင်ႇႁူႉဝႃႈ ၼႃးၼႃးၸီးၼႆႉ မၼ်းတိုၼ်းတေသူင်ႇၵူၼ်းလိုပ်ႈလမ်းၸွမ်းထႅင်ႈဢမ်ႇႁၢင်ႉၼႆသေ ၸင်ႇၸႂ်ႉႁႂ်ႈၶဝ်ႁွင်ႉမႃးတီႈၼႆႈသဵင်ႈသဵင်ႈ တေလႆႈၸတ်းၵၢၼ်ပႅတ်ႈပွၵ်ႈလဵဝ် ဝႃႈၼႆ။ သိုပ်ႇသေၼၼ်ႉ ၵူၼ်းၶွင်ၼႃးၼႃးၸီးၵေႃႈ ၸင်ႇယိပ်းပႃးမိတ်ႈပႃးၶွၼ်ႉသေ မႃးတင်းၼမ်တင်းလၢႆ။ ၽႃႇရတၵေႃႈ ဢမ်ႇမီးလွင်ႈၵူဝ်ႁေသင် ၸုၵ်းပႂ်ႉႁပ်ႉတွၼ်ႈၶဝ်ယူႇၼင်ႇၼၼ်။ ၵမ်းၼၼ်ႉ ၸင်ႇမီးၸၢဝ်းဝၢၼ်ႈတင်းၼမ်တင်းလၢႆ ယိပ်းပႃးမိတ်ႈပႃးၶွၼ်ႉသေ မႃးၸွႆႈၽႃႇရတ လႄႈ ယင်းဢဝ်လွင်ႈႁူမ်ႇလူမ်ႈပၼ်ၽႃႇရတသေ ႁေႃႈလူတ်ႉမႃးသူင်ႇမၼ်းၸၢႆးထိုင်တီႈႁိူၼ်း။ ၽႃႇရတ ၼႅတ်ႈၶဝ်ႈမႃးႁႃၼႃးၼႃးၸီးၵမ်းလဵဝ်။ ၶဝ်မွၵ်ႇလၢတ်ႈဝႃႈ ၶဝ်ႁူႉလွင်ႈတင်းမူတ်းတင်းသဵင်ႈယဝ်ႉ။ ၶဝ်ၸင်ႇလႆႈထၢမ်ထိုင်လွင်ႈၶွင်ပေႃႈၶဝ်။ လွင်ႈဢၼ်ၼႃးၼႃးၸီးလႆႈလဝ်ႈၼႄၼၼ်ႉ ၸင်ႇလႆႈႁူႉဝႃႈ ၼႃးၼႃးၸီးလႄႈ ရႃႇၵဝၼႆႉ ၶဝ်မီးယိူင်းမၢႆတီႈမိူၼ်ၵၼ်။ ၼၼ်ႉတႄႉပဵၼ်ၵၢၼ်ႁပ်ႉၸႂ်ႉပီႈၼွင်ႉၵူၼ်းမိူင်း။ ၼႃးၼႃးၸီးမီးပၢႆးဝူၼ်ႉဝႃႈ ၵၢၼ်တီႈတေႁဵတ်းၵၢၼ်တႃႇပီႈၼွင်ႉၵူၼ်းမိူင်းလႆႈၼၼ်ႉ လူဝ်ႇလႆႈမီးငိုၼ်းလႄႈဢမ်းၼၢတ်ႈသေၵွၼ်ႇ။ ၶဝ်ၸင်ႇလႆႈႁဵတ်းလွင်ႈဢမ်ႇလီ။ ၵူၺ်းၵႃႈ ရႃႇၵဝ ဢမ်ႇလႆႈဝူၼ်ႉၸိူင်ႉၼင်ႇၼၼ်။ ဝၢႆးသေၼႃးၼႃးၸီးလႆႈႁူႉဝႃႈ ရႃႇၵဝ ဝၢင်းၽႅၼ်တႃႇတေၺွပ်းမၼ်းၼႆ မၼ်းၸင်ႇဝၢင်းယႃၵွင်ႉသႂ်ႇရႃႇၵဝသေ ထိုင်တီႈပေႃးလႆႈတၢႆၵႂႃႇ။ သိုပ်ႇသေၼၼ်ႉ မၼ်းၵေႃႈၼႅတ်ႈႁဵတ်းပၢင်မႃႇသႃႇသေ ပိူဝ်ႈတႃႇယႃႉလႅဝ်ပႅတ်ႈလၵ်းထၢၼ်တင်းမူတ်း။ ၽႃႇရတ ၸင်ႇထၢမ်ဝႃႈ ၶႂ်ႈမီးဢမ်းၼၢတ်ႈတႃႇတေႁဵတ်းလွင်ႈလီ ၵူၺ်းၵႃႈသမ်ႉႁဵတ်းလွင်ႈမိူၵ်ႈမႂ်ႈတႃႇတေလႆႈဢမ်းၼၢတ်ႈ မၼ်းသမ်ႉလီတီႈလႂ်လႃႇၼႆ။ လႄႈမိူဝ်ႈၽႃႇရတတေပွၵ်ႈၼၼ်ႉ ၶဝ်လၢတ်ႈဝႃႈ ၶဝ်လႆႈသူင်ႇလၵ်းထၢၼ်မၼ်ႈၵႅၼ်ႇပၼ်တီႈၸဝ်ႈၼႃႈတီႈတမ်းရူတ်ႇယေးႁၢၼ်ၶဝ်ယဝ်ႉဝႃႈၼႆ။ ၸိူင်းႁဝ်းၵေႃႈလႆႈတတ်းမႃးတီႈၽႃႇရတ မၼ်းၸၢႆးတိုၵ်ႉလၢတ်ႈၵႂၢမ်းမၼ်ႈၵႅၼ်ႇသၸ်ႉၸႃႇ တႃႇတေႁပ်ႉဢဝ်ၸၼ်ႉတမ်ႇၼႅင်ႇပဵၼ်ၵူၼ်းလူင်ထႅင်ႈပွၵ်ႈၼိုင်ႈ။ ၼႃးၼႃးၸီးၵေႃႈ မၼ်းလႆႈၶႃႈႁႅမ်တူဝ်တၢႆၼႂ်းႁွင်ႈႁဵတ်းၵၢၼ်မၼ်းၶိုၼ်း ပိူဝ်ႈတႃႇတေပၢႆႈလွင်ႈတၢင်းၽိတ်း။ ၽူႈလဵၼ်ႈၵၢၼ်မိူင်းမိူၵ်ႈလိူင်ႇတင်းသဵင်ႈၵေႃႈ လႆႈထုၵ်ႇၺွပ်းတူၵ်းၶွၵ်ႈတင်းမူတ်း။ ဝၢႆးသေၵူႈၸိူဝ်းဢၼ်ပၼ်ႇၸွင်ႈၵူႈလွင်ႈၵူႈပိူင် ယဝ်ႉတူဝ်ႈၵႂႃႇလီငၢမ်းယဝ်ႉၼၼ်ႉ ၽႃႇရတလႄႈၵူၼ်းႁိူၼ်းၶဝ် ၸင်ႇဢွၼ်ၵၼ်ၵႂႃႇယွၼ်းဝႃႇသူႉတီႈပေႃႈမၼ်းၼၢင်း လႄႈပွၵ်ႈၼႆႉ ပေႃႈမၼ်းၵေႃႈပဵၼ်ဢၼ်ႁၢၼ်ႉၸႂ်တႄႉတႄႉသေ ၸင်ႇလႆႈၶႂၢင်းပၼ်ၶဝ်။ လႄႈလွင်ႈလဝ်ႈၸိူင်းႁဵတ်းၵၢၼ်မိူင်းၸႅတ်ႈၸၢင်ႇဢၼ်ဝႃႈၼၼ်ႉၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈၶႃႈ။ ၽူႈႁဵတ်းၵၢၼ်မိူင်းလၢႆလၢႆၵေႃႉ လႅၼ်တူဝ်ၵဝ်ႇဝႃႈ ႁဵတ်းတႃႇပီႈၼွင်ႉၵူၼ်းမိူင်း မီးၸေႇတၼႃႇလီတႃႇပီႈၼွင်ႉၸၢဝ်းဝၢၼ်ႈ ၵူၺ်းၵႃႈလွင်ႈႁဵတ်းသၢင်ႈသမ်ႉမိူၼ်ၼႃးၼႃးၸီး။ ၶႃႈႁဝ်းဝူၼ်ႉဝႃႈ တီႈတႄႉယဝ်ႉ ၽူႈႁဵတ်းၵၢၼ်မိူင်းၸိူဝ်းၼႆႉ တီႈတႄႉယဝ်ႉ ၶဝ်ယွင်ႇမဝ်းၸွမ်းငိုၼ်းၶမ်းလႄႈဢမ်းၼၢတ်ႈ။ ၶဝ်တေၸႂ်ႉၶေႃႈၵႂၢမ်းဝႃႈ တႃႇပီႈၼွင်ႉၵူၼ်းမိူင်းၼႆ ပဵၼ်ၶေႃႈဢၢင်ႈသေ ၶဝ်သမ်ႉႁဵတ်းလွင်ႈမိူၵ်ႈမႂ်ႈ။ မိူဝ်ႈမီးၵူၼ်းမိူင်းတီႈဢၼ်ဢမ်ႇႁူႉလွင်ႈႁူႉတၢင်း ယုၵ်ႉယွင်ႈဝႃႈၶဝ်လီ ၸင်ႇႁဵတ်းႁႂ်ႈၽူႈႁဵတ်းၵၢၼ်မိူင်းၸိူဝ်းၼႆႉ လိုမ်းတူဝ်သေယုမ်ႇဝႃႈ လွင်ႈမိူၵ်ႈမႂ်ႈတီႈၶဝ်ႁဵတ်းၼၼ်ႉ မၼ်းလီၼႆ။ ၽူႈႁဵတ်းၵၢၼ်မိူင်းၸိူဝ်းၼႆႉ ယင်းလီၵူဝ်လိူဝ်သေ ၵေႃႉဢၼ်ႁူႉတူဝ်ၵဝ်ႇဝႃႈ ၸဝ်ႈၵဝ်ႇႁဵတ်းၽိတ်း။ ၼႂ်းငဝ်းတူင်ႉတႄႉ လႆႈႁၼ်ဝႃႈ ၽႃႇရတ လႆႈၵႄႈပၼ်ႁႃ လွင်ႈသဵၼ်ႈတၢင်းသၢႆတၢင်းဢွၼ်တၢင်း။ ယဝ်ႉသူလူး ပေႃးယူႇမႃးဝၼ်းၼိုင်ႈ သူလႆႈပဵၼ်ၽူႈၼမ်းၵေႃႉၼိုင်ႈၼႆ သူတေၵႄႈပၼ်ႁႃသင်ဢွၼ်တၢင်း။ ပုၼ်ႈတႃႇၶႃႈႁဝ်းတႄႉ ဝူၼ်ႉဝႃႈ ပၼ်ႁႃလွင်ႈၵၢၼ်ႁဵၼ်းႁူႉၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းၼႂ်းဝၢၼ်ႈ ၼႂ်းဢိူင်ႇ ၼႂ်းမိူင်းႁဝ်း ပေႃးၵဵဝ်ႇလူၺ်ႈၵၢၼ်ႁဵၼ်းႁူႉၼႆ လႆႈဝႃႈပဵၼ်ဢၼ်ယုပ်ႈယွမ်းႁႅင်းဝႆႉတႄႉတႄႉ။ တႆးၵေႃႉၶဝ် လႆႈထွမ်ႇတူၺ်း လွင်ႈလဝ်ႈၸိူင်းႁူဝ်ၼႆႉယဝ်ႉ မီးလွင်ႈတၢင်းၶုၺ်ႈႁၼ် လႄႈ ႁၼ်ထိုင်ၸိူင်ႉႁိုဝ်ၵေႃႈ ၶႅၼ်းတေႃႈပၼ်ၶွမ်ႇမႅၼ်ႉဝႆႉ ဢုပ်ႇလၢတ်ႈတေႃႇၵၼ်လႆႈယူႇၶႃႈ။ သင်လႆႈၸႂ်လွင်ႈလဝ်ႈၸိူင်းႁူဝ်ၼႆႉယူႇၼႆၸိုင် ၶႅၼ်းတေႃႈ ၼဵၵ်းလၢႆႉ ၼဵၵ်းသပ်ႉသၶရၢႆႉ လႄႈ ၼဵၵ်းသျႄးပၼ်ၵၼ် တႃႇပဵၼ်ႁႅင်းၸႂ် သိုပ်ႇႁဵတ်းၵႂႃႇတၢင်းၼႃႈထႅင်ႈ။ ၼပ်ႉယမ်ထိုင်ၵူႈၵေႃႉသေ မႂ်ႇသုင်ၶႃႈ။